ၽြႃးပဵၼ်ၸဝ်ႈ လႆႈမႃးသႂ်ႇ 569 ဝႃႇ၊ ပီတႆးၵေႃႈ လႆႈမႃးသႂ်ႇ 119 ၼီႈဝႃႈတီႈ လိူၼ် 11 မႂ်ႇယႂ်ႇၶိုၼ်ႈ ၸိုၼ်ႈလႆႈမႃး 14 မိုဝ်ႉ 10 ဝၼ်း မိူဝ်ႈၼႆႉ ပဵၼ်ဝၼ်းၽိတ်ႈၼႆၼေႃႈ။ ၸွင်ႇမီးတင်း ပီႈၸီႇတၵႃႇ တေႃႇယွတ်ႈၼႃႇ ၽူၺ်ႁူင်း တေႃႇယွတ်ႈၽူၺ်ႁူင်းၵွင်းလွင် ၼႃႇ ဢွၼ်ၵၼ်မႃးယၢင်ႇ တေႃႇယွတ်ႈၽူၺ်ႁူင်းၵွင်းလွင် ဢွၼ်ၵၼ်မႃးပွင် ၵၢၼ်လီၵုသူဝ်ႇ ၼႃႇ မိူဝ်ႈၼႆႉၼႆႉ ၵၢၼ်လီၵုသူဝ်ႇ မၼ်းပဵၼ်ၵူၼ်းလီၶဝ်ႁဵတ်းၵူၺ်း ၼႃႇ ၼႆႉၼႆႉ ဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇၼႆႉ ဢမ်ႇလူင်ဢမ်ႇတိုၼ်း ၽြႃးတြႃးသင်ႇၶႃႇၼႆႉ ဝႃႈၸိူင်ႉၼႆလႄႈလႄႈ မိူဝ်ႈၼႆႉ မႃးလူႇၶွၼ်ႇ လူႇတုင်းၼႆႉၼေႃႈ။ ႁဝ်းမႃးတူၺ်းၼႆႉ ၸဝ်ႈၵေႃႈ ပဵင်းၼင်ႇၶိုတ်းလႆႈ လႆႈလဵပ်ႈႁဵၼ်းမႃး ၶွၼ်ႇတုင်းၼႆႉ မၼ်းၵပ်းၵၢႆႇလူၺ်ႈ ပိုၼ်းတႆးႁဝ်း တီႈမိူဝ်ႈမိုၼ်ႇသိုၼ်းၵွၼ်ႇမႃး။ ၸဵမ်မိူဝ်ႈႁဝ်းဢမ်ႇပႆႇလႆႈႁူပ်ႉၺႃးသႃႇသၼႃႇ ပီတႆးႁဝ်း ပေႃးတေမႃးတူၺ်းၼႆႉ မၼ်းမီးၵႂႃႇမီး 6000 ၸိူဝ်းၼႆႉၼႃႇ။ သႃႇသၼႃႇမီး 2000 ပၢႆၼႆႉ လၢႆမၼ်း ၸဵမ်မိူဝ်ႈမႃးၼႆႉၵေႃႈ မၼ်းမီးဝႆႉ တုင်းၵေႃႈဝႃႈ ၶွၼ်ႇၵေႃႈဝႃႈၼႆႉ မိူဝ်ႈၼႆႉ တုင်းၼႆႉၼႆႉ ႁဝ်းဝႃႈ ႁဝ်းမႃးတူၺ်း မီးဝႆႉလၢႆမဵဝ်း လၢႆမဵဝ်း မဵဝ်းဢီႈလႄႈ မိူၼ်ၼင်ႇဝႃႈ တုင်းဢၼ်ပဵၼ်ၵိုၵ်းပိုၼ်းၼႆႉၵေႃႈ မီးဝႆႉတုင်းဢၼ်ၼိုင်ႈ၊ တုင်းဝီႇရိယၼႆႉ မီးဢၼ်ၼိုင်ႈ၊ တုင်းသီႇလၼႆႉၵေႃႈ မီးဢၼ်ၼိုင်ႈ၊ တုင်းဢွင်ႇပေႉၼႆႉၵေႃႈ မီးဢၼ်ၼိုင်ႈ။ မၼ်းမီးလၢႆဢၼ်ၼႆႉၼႃႇ။ တုင်းဢၼ်ဝႃႈ မၼ်းပဵၼ်ၶႂၢမ်းတႆးႁဝ်း ပေႃးတေဢဝ်ၸင်ႇၼႆ တေဝၼ်းဝႃႈပဵၼ်ၸွမ်ပိဝ်ၼႆႉ မၢင်ၸိူဝ်းဝႃႈၸွမ်ပိဝ်ၼႆၵေႃႈ တႆးႁဝ်း မိူဝ်ႈၼႆႉ ႁဝ်းဢွၼ်ၵၼ်ႁွင်ႉၸွမ်းမႃၼႆႉ ဢလၢမ်ႇ ဝၢႆးမႃး ၸင်ႇၶိုၼ်းပဵၼ်ၶႂၢမ်းပၢၼ်မႂ်ႇမႃးဝႃႈ ၸွမ်ပိဝ်။ ပေႃးတေဢဝ်ၶႂၢမ်းမိူဝ်ႈၵွၼ်ႇ ႁဝ်းတေႁွင်ႉဝႃႈ တုင်းၼႆဢႃႈ။ ပၢၼ်မႂ်ႇမႃးဝႃႈ ၸွမ်ပိဝ်ၼႆၼႃႇ။ ၶႂၢမ်းပၢၼ်မႂ်ႇ ႁဝ်းၵေႃႈဢမ်ႇပေႃးႁူႉမႅၼ်ႈၼႃႇ၊ ႁဝ်းပဵၼ်ၵူၼ်းၵႃႈပၢၼ်ၵဝ်ႇ ႁဝ်းလႆႈလဵပ်ႈႁဵၼ်းမႃးဢိတ်း လဵဝ်ၼႆႉ ၸူဝ်ႈၸဝ်ႈႁဝ်း ဢမ်ႇပႆႇလၢတ်ႈၼႄလွင်ႈၶိူဝ်းတုင်းဢၢႆႈၼႆၼေႃႈ။ ႁဝ်းဢွၼ်ၵၼ်ၼပ်ႉယမ်ၽြႃးတြႃးသင်ႇၶႃႇသေ ၸွင်ႇၶႂ်ႈမဵတ်ႉတႃႇတြႃးၵႂႃႇ ၵႄႈဢွၼ်ၵၼ် ဝႃႈၸွမ်းၸဝ်ႈၼႃႇ။ ႁွမ်မိုဝ်းမိူၼ်မွၵ်ႇမူဝ် ယုၵ်ႉတၢင်ႇသီႇမွမ်ႇၸွမ်ႁူဝ် ၵွမ်းတူဝ်ယူႇသေ ဝုၼ်ႇတေႇၼမေႃး ယွၼ်းၵၼ်ႇတေႃးဝႆႈတီႈၶႃႈ။ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ။ ထမ်ႇမင်ႇ သရၼင်ႇ ၵိတ်ႉသႃႇမိ။ သင်ႇၶင်ႇ သရၼင်ႇ ၵိတ်ႉသႃႇမိ။ ပုတ်ႉထၸဝ်ႈမုၼ်ၼမ် ၶႃႈမႃးၶူပ်ႉၼွမ်းၸမ် ၼပ်ႉယမ်ပိုင်ႈဢိင်တႃႇသေႇၶႃႈဢေႃႈ။ ထမ်ႇမၸဝ်ႈမုၼ်ၼမ် ၶႃႈမႃးၶူပ်ႉၼွမ်းၸမ် ၼပ်ႉယမ်ပိုင်ႈဢိင်တႃႇသေႇၶႃႈဢေႃႈ။ သင်ႇၶၸဝ်ႈမုၼ်ၼမ် ၶႃႈမႃးၶူပ်ႉၼွမ်းၸမ် ၼပ်ႉယမ်ပိုင်ႈဢိင်တႃႇသေႇၶႃႈဢေႃႈ။ ဢမ်ႇပၼ်မီးၽေးၶဵၼ် တီႈပိုင်ႈပဵၼ်ထွတ်ႈမႅတ်ႈ လႆႈပူၼ်ႉလွတ်ႈတုၵ်ႉၶ ၽဝလႆႈၵတ်းယဵၼ်။ ဢၼ်ၼႆႉၼႆႉ ႁဝ်းပုတ်ႉထၽႃႇသႃႇၼႆႉၼႆႉ ႁဝ်းမီးတိုဝ်ႉတၢင်းလီ။ ဢၼ်ၼႆႉ ပေႃးဝႃႈႁဝ်းမေႃၼႆႉ ႁဝ်းဝႃႈတီႈႁိူၼ်း ဝႆႈတီႈႁိူၼ်းၼႆႉ ပေႃးႁဝ်းတေဝႆႈၽြႃးတြႃးသင်ႇၶႃႇၼႆႉ မိူဝ်ႈၼႆႉ ဢွၼ်ၵၼ်သွၼ်ၵၼ် ႁွမ်မိုဝ်းမိူၼ်မွၵ်ႇမူဝ် ယုၵ်ႉတၢင်ႇသီႇမွမ်ႇၸွမ်ႁူဝ်ၼႆႉ မိုဝ်းႁဝ်းႁႂ်ႈႁွမ်မိူၼ်မွၵ်ႇမူဝ်။ မၢင်ၸိူဝ်းပေႃးဢမ်ႇသွၼ်ၼႆႉ မိုဝ်းမႃးၾၢပ်ႇပႅတ်ႈၵူၺ်းလႄႈ တင်းမိုဝ်းႁဝ်းၾၢပ်ႇပႅတ်ႈ တင်းႁဝ်းႁွမ်မိူၼ်မွၵ်ႇမူဝ် မႃးတၢင်ႇသီႇမွမ်ႇၸွမ် ပီႇတိဢၼ်ၵႃႇၵၼ်ႁႅင်းတႄႉတႄႉ။ ႁဵတ်းတူၺ်း ပေႃးဢမ်ႇယုမ်ႇမႃးတၢင်ႇႁူဝ်ပီႇတိၼႆႉ ႁွမ်မိုဝ်းမိူၼ်မွၵ်ႇမူဝ် ပေႃးႁဝ်းတူၺ်းမိုဝ်း ပေႃးႁၢင်ႈလီၼႃႇ။ ၼႆႉ ၸင်ႇဝႃႈ ႁဝ်းမႃးဝႆႈၽြႃးတြႃးသင်ႇၶႃႇၼႆႉ ပဵၼ်တီႈႁဝ်းပိုင်ႈဢိင်ၵိူဝ်းလီသေ လႆႈလွတ်ႈၽေးၶဵၼ်ၼႆႉ ၸဝ်ႈၶိူဝ်းပုတ်ႉထၽႃႇသႃႇ။ ၵမ်းၼႆႉ ဢၼ်ႁဝ်းမႃးပိုင်ႈဢိင်ယတၼႃႇၼႆႉ ၽွၼ်းလီမၼ်းသမ်ႉလႆႈပႅတ်ႇပိူင်ၼႆ ၶိုၼ်းဝႃႈၸွမ်းၸဝ်ႈ ၵူၼ်းၽီၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽၢႆယဝ်ႉ ၸုမ်းၽီတေႇဝႃႇ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉ ႁၢင်ႈလီၼင်ႇဢၼ် ၶမ်းမီးၶၼ် ၽႂ်ႁၼ်ႁၵ်ႉပႅင်းယဝ်ႉ ဢူၺ်းလီၵိုမ်းၼႃႇ ၸိုဝ်ႈလိုဝ်းဝႃႈ လႆႈၵႂႃႇၵူႈၸၢတ်ႈယဝ်ႉ။ ၼင်ႇၼႆပႅတ်ႇထႃႈ ၽွၼ်းၽႃႇလႃႇ တႃႇၵေႃႉပိုင်ႈဢိင်ယဝ်ႉ။ ၼႆႉ ဢၼ်ႁဝ်းမႃးဝႆႈ ၽြႃး တြႃး သင်ႇၶႃႇၼႆႉ ၽွၼ်းလီႁဝ်းလႆႈပႅတ်ႇမဵဝ်းဢႃႈ ၸႃႉ။ ပေႃးႁဝ်းတေမီးၽွၼ်းလီ ႁဝ်းၶၢၼ်ႉဝႆႈ ပေႃးဢမ်ႇၶၢၼ်ႉဝႆႈ ႁဝ်းယူႇႁိူၼ်းႁဝ်းလူဝ်ႇဝႆႈတိၵ်းတိၵ်း။ ပေႃးႁဝ်းဢမ်ႇၶၢၼ်ႉဝႆႈ လၢႆးၶဝ်ယူႇဝၼ်းဝႆႈၸူးလၢႆပွၵ်ႈ။ သႅၼ်းဢဝ်ၸႂ် သိုဝ်ႉၶဝ်လႆႈဢမ်ႇသီႇပွၵ်ႈမေႃႈ။ ပေႃးႁဝ်းဝႆႈ ႁဝ်းလႆႈတၢၼ်ႇၼႆ ႁဝ်းလူဝ်ႇၼႃႇ ႁဝ်းၶႂ်ႈလႆႈၽွၼ်းလီ ႁဝ်းလူဝ်ႇၵႆႉဝႆႈၼႃႇ လူဝ်ႇမီးလႂ်ႁူဝ်ၸႂ်ႁဝ်းၼႆႉ ၼႆႉလီဢႃႈ။ မိူဝ်ႈၼႆႉၼႆႉ ၸဝ်ႈတီႈပဵင်းႁဝ်း ၸဝ်ႈလႆႈလဵပ်ႈႁဵၼ်းၼႃႇၵေႃႈ တီႈၶႆႈၵႂႃႇဢိမ်ႇမဵဝ်းဢိတ်းၼႆႉ တုင်းဢၼ်ဝႃႈပိုၼ်းၼႆႉ မၼ်းလိုၵ်ႉၽႅဝ် ဢၼ်ၼႆႉ ၸဝ်ႈသမ်ႉလႆႈထွမ်ႇ လႄႈလိၵ်ႈလူင်ႁဝ်းဢႃႈ လႄႈလိၵ်ႈ ပႃႉပူင်ဢႅင်ႇၵႃႇၼႆႉၼႆႉ မၼ်းပဵၼ်သင် ၶႆႇၵႃႈၶမ်းႁႃႈႁူၺ်ႇၼႆႉဢႃႈ ယိၼ်းၸႃႉ ၼႆႉမၼ်းယၢဝ်းၽႅဝ်ဢႃႈ ၼႃႇ ႁဝ်းတေၶႆႈၵႂႃႇၵေႃႈ မၼ်းယၢဝ်းၽႅဝ်ၼႆ မၼ်းတွင်းၵေႃႈ တေဢမ်ႇတွင်းလႆႈ ပေႃးၶႆႈလၢႆ မၼ်းလူဝ်ႇၶႆႈလၢႆဝၼ်းယဝ်ႉ ၶႆႇၵႃႈၶမ်းႁႃႈႁူၺ်ႇ တႄႉ ၽြႃးပဵၼ်ၸဝ်ႈ တိုၵ်ႉပဵၼ်ၵႃႈသႂ်ႇ ၶဝ်ပီႈၼွင်ႉၼႆႉ သင်ဝႃႈ ဝၢႆးမႃး လူမ်းလႅင်ႉဢဝ်ၵႂႃႇ ပတ်ႉၵႂႃႇႁႄ ၵႂႃႇတူၵ်းတီႈၵႆႁႄ ၵမ်းၼႆႉ ပူႇၸၢင်ႇသၵ်ႉၶဝ် ၶိုၼ်းၸဵပ်းလဵင်ႉႁႄ ဝၢႆးမႃး ၶဝ်ပီႈၼွင်ႉယႂ်ႇမႃးၼႆၼေႃႈ ႁဝ်းလႆႈမႃးႁူဝ်ၶႆႈဢိတ်းၵႃႈၼႃႇ ၵမ်းၼႆႉ သင်ဝႃႈ ႁႂ်ႈၶဝ်မႄးၶဝ်ဝႃႈႁူႉၼႆ သင်ၶဝ်မႃးပၵ်း တုင်းၼႆလႄႈ လၢႆတုင်း တမ်းၶွၼ်ႇၼႆၼႃႇ ဢွၼ်မႃးပၵ်းႁႂ်ႈလိူဝ်ၼႆ သင်ဝႃႈပဵၼ် ၶွၼ်ႉပူႇၸၢင်ႇသၵ်ႉၼႆသေ ၵမ်းၼႆႉ ၸိုဝ်ႈၶဝ်ၸဝ်ႈ ပေႃးလိုမ်းဢဝ် ဢီႈသင် ၵေႃးၼႃႈ ၵေႃးၼႃႈ မူႇဝႃႈ ၸဵတ်းမႃးပဵၼ် ၽြႃးပဵၼ်ၸဝ်ႈ ၵတ်ႉသပ ၽြႃးပဵၼ်ၸဝ်ႈ ၵေႃးသၢၼ်ႇ ၵေႃးၵသၢၼ်ႇ ၵေႃးၼႃႈၵုင်ႇ ၵတ်ႉသပ ဢရိမေႇတိယ ၽြႃးပဵၼ်ၸဝ်ႈ ၵေႃးတမ ဢရိမေႇတိယၼႆႉ မႃးလၢႆ ႁွင်ႉဝႃႈ တုင်းၵိုၵ်းပိုၼ်းၼႆၼေႃႈ လၢႆ မၼ်းမီးလႂ် မၼ်းမီးလႂ် ပိတၵတ်ႈ မီးလႂ် 550 ၵေႃႈမီး မီးလႂ် လႅင်ႇၵႃႇတႆးႁဝ်း ၸဝ်ႈၶဝ်လႆႈထွမ်ႇမႃးလၢႆၼႆ ဢၼ်ၼႆႉ ဢၼ်ၼိုင်ႈၼႆ ဢၼ်ၼႆႉႁွင်ႉဝႃႈ ၸင်ႇဝႃႈ မၼ်းၵိုၵ်းပိုၼ်းတႆးႁဝ်းမႃး တူဝ်ၸွမ်းၵမ်းၼႆႉၼႆႉ ႁဝ်းၵေႃႈဢွၼ်ႁဵတ်းတုင်း ၵေႃႈမီးတႆးႁဝ်းၵေႃႈဢွၼ်ႁဵတ်းၼႆႉ ၵမ်းၼႆႉ တႆးႁဝ်းသမ်ႉ ၸဝ်ႈလႆႈႁဵတ်းတူၺ်း ၵေႃႈမီးယွမ်ထုင်ႉမၢဝ်းၵူၺ်း ယွမ်ထုင်ႉမၢဝ်းၵေႃႈ မႄႈ ပေႃးဝႃႈမီးတႆးလိူဝ်တႆးႁဝ်း ၸိူဝ်းလႆႈႁၢမ်ႈႁဵတ်းၵေႃႈ ၸိူဝ်းမၼ်းၵပ်းၵၢႆႇၸိူဝ်းၶွင်ၼႃႇ ၵမ်းၼႆႉၼႆႉ လဵဝ်ၼႆႉ ႁဝ်းၶိုၼ်းမႃးတူၺ်း တုင်းဝီႇရိယၼႆႉ မၼ်းပွင်ႇသင်ၼႆ ၸဝ်ႈမႃးႁၼ် မိူဝ်ႈၼႆႉ မီးသိုၵ်းသွင်ၸုမ်း တေတိုၵ်းၵၼ်ဝႃႈ ၸဝ်ႈသမ်ႉလိုမ်းၵႂႃႇမိူင်းၶဝ် ၵမ်းၼႆႉ သိုၵ်းၸုမ်းၼႆႉသမ်ႉႁႅင်းယႂ်ႇ သိုၵ်းၸုမ်းၼႆႉသမ်ႉႁႅင်းဢေႇဝႃႈ ပေႃးဝႃႈၶဝ်တေၵႂႃႇတိုၵ်းၵၼ်ၼႆ ၶဝ်ပၵ်းလၢမ်ႇမႃး ပၵ်းလၢမ်ႇၼႆႉ ၶႂၢမ်းတႆးမိူၼ်ႁွင်ႉတႄႉတႄႉ ႁွင်ႉသီႇၼႆႉ ၼႃႇ ၶႂၢမ်းတႆးႁွင်ႉသီႇ လၢမ်ႇၼႆႉႁွင်ႉသီႇၼႆႉ ပၵ်းသီႇၼႆႉ ဝႃႈပၵ်းတုင်းၼႆၵၼ်ၼႃႇ ၵမ်းၼႆႉၼႆႉ ၸုမ်းဢၼ်ႁႅင်းယႂ်ႇၼႆႉ ၶဝ်ၸူးၵႂႃႇတူၺ်းတီႈယသေႇ ယသေႇလႆႈတဵၵ်းပႃးသႅၵ်ႉၶူႈၼႆႉ ၸဝ်ႈႁဝ်းၶႃႈတေၵႂႃႇတိုၵ်းသိုၵ်းၼႆဝႃႈ တူၺ်းပၼ်ၽီလၢမ်ႇႁဝ်းလူးၼႆ ၸွင်ႇႁဝ်းတေပေႉလႆႈၼႆ ၵမ်းၼႆႉ ၸဝ်ႈယသေႇဢဝ်တဵၵ်းပႃးသႅၵ်ႉၶူႈတူၺ်းၵႂႃႇ ၽီပႂ်ႉလၢမ်ႇမၼ်းမီးသႃႇ ၸွင်ႇဝႃႈ ဢၼ်သိုၵ်းၶဝ်တိုၵ်းသိုၵ်းၵႂႃႇ ၶဝ်ဢလၢမ်ႇဢေႇယႂ်ႇသေပိူၼ်ႈၼႃႇ ဢလၢမ်ႇၶဝ် ၶဝ်တိုၼ်းႁႂ်ႈလူမ်ႉၼႆ မၼ်းမီးၽီပႂ်ႉၼႃႇ ၼႆၼႃႇ ၼႆ ၵမ်းၼႆႉ ၸွင်ႇဝႃႈ ၸဝ်ႈယသေႇတူၺ်းၵႂႃႇ ၵႂႃႇႁၼ် ၽီပႂ်ႉလၢမ်ႇဢေႇ လုင်းၶူဝ်းၽိူၵ်ႇဢေႇ သမ်ႉတူၺ်းၵႂႃႇလင် တၢင်းသမ်ႉလုင်းၶူဝ်းလၢမ်ႇ ၸေႇသူႇပေႉလႆႈယူႇၼႆ ၸေႇပဵၼ် ထႅင်ႈလၢႆဝၼ်း ၶဝ်သမ်ႉတေၵႂႃႇတိုၵ်းၼႆ ၵမ်းၼႆႉ ၶဝ်ဝႃႈ ၶဝ်တေပေႉလႆႈၼႆ ႁႅင်းၶဝ်ၵေႃႈသမ်ႉယႂ်ႇၼႆ ၶဝ်ဢဝ်ၸူး မဝ်မၢင်ၵႂႃႇပေႃႈၼေႃႈ ဢဝ်ဝီႇရိယဢေႇၵႂႃႇ မဝ်မၢင် သတိဝီႇရိယဢေႇၵႂႃႇႁေယူႇ။ ၵမ်းၼႆႉ ၸုမ်းလၢၼ်သမ်ႉ ဢေႃႈ ၼႆ သိုၵ်းၸုမ်းၸိူဝ်းတေမႃးတိုၵ်းႁဝ်းၼႆႉ ႁႅင်းႁဝ်းသမ်ႉဢေႇ ၼင်ႇႁိုဝ်ႁဝ်းတေလႆႈၶေႉၶဵင်ႇၶဝ်လႆႈၼႆ ႁဝ်းတေလႆႈၶတ်းၸႂ်ၼႆ မႃးၶတ်းၸႂ် သတိဝီႇရိယ မႃးႁၢင်ႈႁႅၼ်းပျူႇႁႃႇၶဝ် ၵူႈမဵဝ်းမဵဝ်းႁေ ထိုင်တီႈဝၼ်းၼၼ်ႉမႃး ဝၼ်းၶဝ်တေတိုၵ်းၵၼ်ၼေႃႈ ၼႆ ၵမ်းၼႆႉ ဢၼ်ပဵၼ်ၸုမ်းယႂ်ႇၵႂႃႇတိုၵ်းၶဝ်ဝႆႉ တိုၵ်းဢမ်ႇပေႉဢႃႈ။ ပေႃးမိူဝ်ႈတိုၵ်းတေဢမ်ႇပေႉလႃႇၼႆ ၽီလၢမ်ႇၸုမ်းဢၼ်ႁႅင်းယႂ်ႇ ပေႃးပဵၼ်ၶူဝ်းလမ်ၵႂႃႇ ၼႆႉ ၽီဢၼ်ၸုမ်းႁႅင်းဢေႇ သမ်ႉပဵၼ်ၶူဝ်းၽိူၵ်ႇဢႃႈၼႆႉ လၢႆၼႆႉၼႃႇ ၸဝ်ႈလႆႈလဵပ်ႈႁဵၼ်းမႃးလၢႆဢႃႈ။ ဢေႃႈ ဢၼ်ၼႆႉၼႆႉ ၸင်ႇဝႃႈ ႁႅင်းလႃႇၼႆႉ သမ်ႉၵိုင်ႉၵၢင်ႉလႅၵ်ႈလၢႆႈၵႂႃႇၼႆ ဝၢႆးမႃးၵမ်းၼႆႉ ၶဝ်ၵႂႃႇတိုၵ်း ဢမ်ႇပေႉလႆႈ ၸုမ်းယႂ်ႇဢမ်ႇပေႉလႆႈ ပေႃးဢမ်ႇပေႉလႆႈၼႆ ၶဝ်ၶိုၼ်းမႃးၸူး တီႈၸဝ်ႈယသေႇ ၶဝ်ဝႃႈ ၸဝ်ႈႁဝ်းဝႃႈ ႁဝ်းၶႃႈတေပေႉၼႆ ႁဝ်းၶႃႈတေဢမ်ႇပေႉႁႅင်းၼႆ ၸဝ်ႈယသေႇၶိုၼ်းတူၺ်းၶိုၼ်းပေႃႈၼေႃႈ ၶိုၼ်းၵႂႃႇႁၼ် ဝႃႈ သူလူင်တူဝ်လိုမ်းသိင်ႇ ဝႃႈ သူဝႃႈသူတေပေႉၼႆ သူထၢင်ႇလဵၵ်ႉပိူၼ်ႈႁေ သူဢမ်ႇဝႆႉဝီႇရိယႁေ ပိူၼ်ႈတႄႉ ပိူၼ်ႈမႃးႁၢင်ႈႁႅၼ်းဝီႇရိယ ပိူၼ်ႈမီးသတိဝီႇရိယ ပိူၼ်ႈႁၢင်ႈႁႅၼ်းၼႆ ၸင်ႇဝႃႈသူၵႂႃႇတိုၵ်းဢမ်ႇပေႉၼႆ ၸင်ႇဝႃႈ ထႆႇၵေႃႈၼႆ မၼ်းပေႃးလႆႈၶႆႈၵႂႃႇ တေမၼ်းလမ်ဢႆႈၼိုင်ႈ။ ထႆႇၸင်ႇဝႃႈ မၼ်းပဵၼ်သင် ပဵၼ်တုင်းဝီႇရိယ ၸႃႉ။ မိူဝ်ႈၼႆႉ ႁဝ်းၶႂ်ႈဝႃႈၼႆႉ ဢၼ်ပဵၼ် တၵႃႇပဵၼ်ၸိူဝ်း ၶျိင်းလၢႆးၶဝ်ၵေႃႈ ၵွပ်ႈပိူဝ်ႈမီးဝီႇရိယသေ ၸႃႉ လႆႈမႃးႁဵတ်းၵၢၼ်လီၵုသူဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်လီၵုသူဝ်ႇ မိူဝ်ႈႁဝ်းႁဵတ်းသင် ႁဝ်းတိုၵ်းသင် ၼႆႉၵေႃႈ ႁဝ်းတိုၵ်းဢဝ်လႃႈ။ ႁဝ်းတေမႃးတိုၵ်းသင် ၵိလေႇသႃႇ ႁဝ်းႁႂ်ႈဢွင်ႇပေႉၶဝ်ၼၼ်ႉ ႁဝ်းမႃးႁဵတ်းတုင်း ၸႃႉ။ ဢၼ်ၼႆႉ ႁဝ်းလူဝ်ႇတိုၵ်းၵိလေႇသႃႇၼႃႇ မၼ်း ၸႃႉ။ ပိူၼ်ႈတႄႉ တိုၵ်းသိုၵ်းတၢင်းလွၵ်ႈၼႆႉ ႁဝ်းသမ်ႉလူဝ်ႇမႃးသင် တိုၵ်းသိုၵ်းတၢင်းလႃး ၵျၢမ်းၵျႃႉ။ ပေႃးပဵၼ်ၸိူင်ႉႁဝ်းမႃးလူႇမူၺ်ႈ မီးႁႅင်းဢႃႈ မီးႁႅင်းတႄႉတႄႉ ၸႃႉ။ လၢႆႁဝ်းလူဝ်ႇဢွၼ်ၵၼ်မႃးတိုၵ်းၵိလေႇသႃႇ ၸႃႉ။ ဢၼ်ၼႆႉၼႆႉ မၼ်းပဵၼ်တုင်း ဢၼ်ဝႃႈမၼ်းပွင်ႇသင်လီလီၼႆႉ မၼ်းပဵၼ် တီႈဢွင်ႇပေႉလႄႈ တီႈမၢႆတွင်းၼႆႉ ၼႃႇ။ ပေႃးဝႃႈႁဝ်းဢွင်ႇပေႉ မၼ်းပၵ်းတုင်းၸႃႉ ၵမ်းၼႆႉ ပၵ်းသီႇ ပၵ်းတုင်း ပၵ်းလၢမ်ႇၼႆႉ ၵမ်းၼႆႉ သမ်ႉပဵၼ်တီႈမၢႆတွင်း မၼ်းမီးသွင်ဢၼ် တီႈဢွင်ႇပေႉ ၼႃႇ တုင်းဢွင်ႇပေႉလႄႈ တုင်းမၢႆတွင်းၼႆႉ မၼ်းဝႃႈလၢႆၼႃႇ။ ႁဝ်းၶိုၼ်းဝူၼ်ႉတူၺ်းပေႃႈ ၸႂ်ႈဢမ်ႇၸႂ်ႈ။ ၵမ်းၼႆႉၼႆႉ ႁဝ်းၶိုၼ်းမႃးတူၺ်းထႅင်ႈ တုင်းသီႇလ ဢၼ်ဝႃႈၼႆႉ မီးထႅင်ႈ တုင်းသီႇလၼႆႉ ပေႃးမႃးတူၺ်းလႄႈ လိၵ်ႈလၢႆးလၢႆးလၢႆတႄႉ မၼ်းၵပ်းၵၢႆႇလႆႈ 550 ၼၼ်ႉလႄႈ ၸၢတ်ႈတေႃႇတႄႉ မိူဝ်ႈၼႆႉ မီးၶေႃႈၼေႃႈ ၶမ်းပျႃႇမတၢတ်ႈ မၼ်းယူႇလႂ်ႁၢင်ႈလႂ်ႁေႃႁေ ၵွပ်ႈပိူဝ်ႈ လႂ်ႁၢင်ႈလႂ်ႁေႃ ၸိူင်ႉလၢင်းၵေႃႈလမ် ၵၢၼ်ၵေႃႈလမ်ၼႆ ၶႂ်ႈၵမ်သိၼ်ၼႆႉ ဢမ်ႇၵမ်လႆႈဝႃႈ ၼႃႇ ဢမ်ႇၵမ်လႆႈသိၼ်။ ဢေႃႈ ႁဝ်းၵေႃႈ ပေႃးၵမ်သိၼ်လႆႈၵေႃႈ တေလႆႈႁဵတ်းႁိုဝ်ၼႆ ၸင်ႇဝႃႈ မိူဝ်ႈသိၼ်ၼႆႉ မိူဝ်ႈၼႆႉ ၵူၼ်းမိူၼ်ဝႆႉဢေႇယႂ်ႇတႄႉတႄႉ ၼႃႇ ဝႆႉဢေႇယႂ်ႇတႄႉတႄႉ။ ၸင်ႇဝႃႈ ၵဝ်တေၵႂႃႇယူႇလႂ်ထိူၼ်ႇၼႆ ၵႂႃႇၵမ်သိၼ်ၶႃႈၼႆ ၵမ်းၼႆႉ မၼ်းၸင်ႇ ၽၢတ်ႇယၢၼ်ႁေႃၵႂႃႇ ၵႂႃႇၵမ်သိၼ် ၵႂႃႇယူႇလႂ်ထိူၼ်ႇ ဢွင်ႈ ပေႃးဝႃႈ ဢွင်ႈလမ်ႇဢွၼ်ႇ ၵျႃႉၵျႃႉမဵၼ်ၼႆ ဢွင်ႈယဵၼ်ၸႂ်ၵႂႃႇယူႇ ထၢၼ်ႈၼႆ ၵမ်သိၼ် ထတ်းသၢင်ႈ မိူဝ်ႈၵႆႈ ဢၼ်ၼၼ်ႉ သိၼ်ႁႃႈလၢႆၵေႃႈ ယင်းၵဝ်ႇ ၵႂႃႇထတ်းသၢင်ႈလွင်ႈသိၼ် သိၼ်လင်လႂ်ၵေႃႈၽိတ်း လင်လႂ်ၵေႃႈၽိတ်း လင်လႂ်ၵေႃႈၽိတ်း ၵဝ်ၸုၼ်ႉမႃးလႃႈ ႁၢင်ႈလႂ်ႁေႃၸေးၼႆ မၼ်းၵေႃႈၸူမ်း ဢေႃႈ မိူဝ်ႈသိၼ်ၵဝ်သႂ်လီယဝ်ႉ သိၼ်ၵဝ်သႂ်လီယဝ်ႉလႄႈ ၸူမ်းဢႃႈ ၸူမ်းသိၼ်မၼ်းၼႃႇ။ သိၼ်ၼႆႉ ႁဝ်းလူဝ်ႇၸူမ်းဢႃႈ သိၼ်ႁဝ်း ႁဝ်းလူဝ်ႇၸူမ်း ပေႃးဝႃႈ ႁဝ်းလႆႈသိၼ်ႁႃႈ ပေႃးႁဝ်းဢမ်ႇၽိတ်းၸူဝ်ႈသင် ႁဝ်းထတ်းသၢင်ႈၵႂႃႇၼႆ ပေႃးဝႃႈႁဝ်းဢမ်ႇၽိတ်းၸူဝ်ႈသင်ၼႆ ၸႂ်ႁဝ်းပျေႃႇမႃးၵမ်းသိုဝ်ႈ။ ပေႃးပျေႃႇမႃး ပဵၼ်သင် ပဵၼ်ပီႇတိ ပဵၼ်မႃးပီႇတိသုၶၼႆႉ ဢေႇၵၵတႃႇၼႆႉ ၶိုၼ်ႈမႃးလၢႆၼႃႇ ပီႇတိသုၶၼႆႉ။ ပေႃးသိၼ်ႁဝ်းသမ်ႉလႆႈၶုၼ်ႇၸူဝ်ႈ သိၼ်ႁဝ်းလႆႈၽိတ်းၸူဝ်ႈဢၼ် ဢၼ်ၼႆႉ ၸႂ်ႁဝ်းတေပျေႃႇဢႃႈ။ မိူၼ်ၼင်ႇဝႃႈ ႁဝ်းလႆႈဢဝ်တူဝ်ၸႂ်တၢႆဢႃႈ ဢမ်ႇၼၼ်ၵေႃႈ ႁဝ်းလႆႈဢဝ်ၶူဝ်းၸူဝ်ႈပိူၼ်ႈဢႃႈ ၸိူဝ်းၼႆႉ ၼေႃႈ လႆႈၵဝ်းၸူဝ်ႈၼႃႈႁိူၼ်းပိူၼ်ႈဢႃႈၼႆ ဝူၼ်ႉမိူဝ်ႈလႂ်ၵေႃႈ မႆႈၸႂ်မိူၼ်ၼႃႇ ၸႂ်ႈဢမ်ႇၸႂ်ႈ။ ႁဝ်းလႆႈၽႅတ်ႈပိူၼ်ႈဢႃႈ လႅၼ်ပိူၼ်ႈဢႃႈ လႆႈလႃႇပိူၼ်ႈဢႃႈ လင်တီႈသူပ်းႁဝ်း မၼ်းမီးသီႇဢၼ်ၼႃႇ ၽႅတ်ႈလႅၼ်ပိူၼ်ႈၼႆႉ ၼႆႉ လႅၼ်ငိုၼ်းလႅၼ်ၶမ်းတႄႉ ႁဝ်းဢမ်ႇပေႃးသူႈလႅၼ်တႄႉ ႁဝ်း ၵူၼ်းထဝ်ႈမိူၼ်ပေႃး ၵူၼ်းၸင်ႇလႆႈတႄႉ ႁဝ်းဢမ်ႇဝႃႈ ၵူၼ်းမိူၼ်ပိူၼ်ႈယူႇၸွမ်းသိၼ်ၼႃႇ ၵိၼ် ယူႇၸွမ်းသိၼ် ၵိၼ်ၸွမ်းထမ်းၼႆသေ ၵူၼ်းထဝ်ႈၶၼ်သင်ႇသွၼ်ၼႆႉ ၶၢမ်ႇလၢႆၵျႃႉတႄႉတႄႉ။ ၵမ်းၼႆႉၼႆႉ မီးထႅင်ႈဢၼ်ၼႆႉ ၽၢင်ၽႅတ်ႈလႅၼ်မၢပ်ႇၼႆႉ တၢပ်ႈပိူၼ်ႈၽိတ်းၵၼ်ၼႆႉ သူၼ်ႁႂ်ႈပိူၼ်ႈၽိတ်းၵၼ်ၼႃႇ။ လႄႈ ပုၵ်ႉ လႄႈ လွင်ႈၽႅတ်ႈလႅၼ်ၼႆႉ မၼ်းမီးသီႇဢၼ်ၼႃႇ။ ၽၢင်ၽႅတ်ႈလႅၼ်မၢပ်ႇၼႆႉ တၢပ်ႈပိူၼ်ႈၽိတ်းၵၼ်ဝႃႈ ပွင်ႉလႃႇလၼ်ႇၵၼ်ဝႃႈ ၵႂၢမ်းၽၢင်ၶႂ်ႈတၢၼ်ႇၼႆႉ ပွင်ႉလႃႇလၼ်ႇၵၼ်ဝႃႈ ပွင်ႉ ပေႃးဝႃႈ တေႃးသႁဝ်းဢွၵ်ႇမႃးၼႆႉ လႃႇၵမ်းၼႆႉ သူပ်းၶူပ်းမႃးလီလီတႄႉ ၶႂ်ႈလႃႇ ၸႂ်ႈဢမ်ႇၸႂ်ႈ။ လၢႆးၶဝ်ယဵၼ်လႆႈ ဢမ်ႇယဵၼ်လႆႈဢႃႈ။ ပေႃးသူပ်းၶူပ်းမႃး ပေႃးသူပ်းၶူပ်းမႃး ပေႃးႁဝ်းဢမ်ႇထိင်းလႆႈ ပႃးတိၼ်ပႃးမိုဝ်းမႃး ဢၼ်ၼႆႉၼႆႉ မၼ်းပဵၼ်ဢၵုသူဝ်ႇ။ ဢၼ်ၼႆႉ ႁဝ်းလူဝ်ႇယဵၼ် မိူဝ်ႈႁဝ်းမႃးတိုၵ်းလၢႆဢႃႈ ၸႂ်ႈဢမ်ႇၸႂ်ႈ။ ပေႃးဝႃႈမၼ်းမႃးၼႆ ႁဝ်းလူဝ်ႇယဵၼ် ႁဝ်းလူဝ်ႇဢဝ်တီႈတုင်းႁဝ်းလၢႆတွင်း ဢေႃႈ လၢႆၵေႃႈမႃးတိုၵ်းလၢႆဢႃႈၼႆ ၸႂ်ႈ။ ၵမ်းၼႆႉ ၵႂၢမ်းၽၢင်ၶႂ်ႈတၢၼ်ႇ ၶႂ်ႈတၢၼ်ႇဝႃႈ ၵႂၢမ်းမီးလွၼ်ႉမီးၵႅၼ်ႇ ၶႂ်ႈတၢၼ်ႇ မၼ်းၽိတ်းလႄႈ ၽရုတ်ႉတဝႃႇၸႃႇ ပိတုၼဝႃႇၸႃႇ ၸိူဝ်းၼႆႉၼႃႇ။ ၼႆႉ ၵမ်းၼႆႉ ႁဝ်းမႃးတူၺ်းတီႈ မၼေႃးၵမ်ႇ ဢပိၵ်ႉသႃႇပျႃႇပႃႇတၼႆႉ ဢပိၵ်ႉသႃႇဝႃႈၼႆႉ ႁဝ်းၶႂ်ႈၶူဝ်းလၢႆပိူၼ်ႈလၢႆ လၢႆမၼ်းပဵၼ်ဢၵုသူဝ်ႇ။ ပျႃႇပႃႇတၼႆႉ ၸႂ်လမ်တေႃးသလၢႆၵၼ်ၵေႃႈ ပေႃးဝႃႈမၼ်းပဵၼ်လၢႆ သမ်ႉပဵၼ်မိၵ်ႉသႃႇတိတ်ႉထိၼႆႉ မၼ်းသမ်ႉပဵၼ်မိၵ်ႉသႃႇတိတ်ႉထိၼႆႉ မၼ်းၶဝ်ႈလႆႈမႃးၵၢင်ပႅတ်ႇပႃး။ ၸင်ႇဝႃႈ ႁဝ်းလူဝ်ႇပဵၼ် ဢၼပိၵ်ႉသႃႇ ဢပျႃႇပႃႇတၼႆႉ မၼ်းၸင်ႇပဵၼ်တမ်ႇမႃႇတိတ်ႉထိၼႆႉ။ ႁဝ်းမႃးမူၺ်ႈ ႁဝ်းမႃးတိုၵ်းလၢႆၼႃႇ။ ၵမ်းၼႆႉၼႆႉ မိူဝ်ႈၽွင်း ၶုၼ်ႁေႃၶမ်းလၢႆ မၼ်းထတ်းသိၼ်မၼ်း မၼ်းၸႂ်ပျေႃႇမႃး ဢေႃႈ မိူဝ်ႈၸႂ်ၵေႃႈပျေႃႇတႄႉတႄႉၼႆႉ ၵေႃႈၽၢတ်ႇႁၢင်ႈၽၢတ်ႇႁေႃမႃးၼႆႉ ၵဝ် ၸႂ်ၵဝ်ဝႆႉပျေႃႇတႄႉတႄႉ သိၼ်ၵဝ်ဝႆႉသႂ်ယဝ်ႉၼႆ။ မိူဝ်ႈၽွင်းမၼ်းဝူၼ်ႉၼၼ်ႉၵေႃႈ မႄႈသမ်ႉပေႃႇမႃး ၶုၼ်သၵျႃးၵေႃႈ ၶုၼ်သၵျႃးၵေႃႈ ယူႇမိူင်းၽီၵေႃႈ ဢမ်ႇဢဝ်လႆႈဢႃႈ သိၼ်ၼႆႉ ဢမ်ႇၵမ်လႆႈ ႁဵတ်းသင် လၢင်းၽီလမ်ၽႅဝ်ဢႃႈ။ ၸင်ႇဝႃႈ ၸဝ်ႈဢိူၺ်း တီႈၵႂႃႇမိူင်းၽီ ဢမ်ႇၶႂ်ႈၵႂႃႇၵေႃႈဝႃႈ လၢင်းၽီလမ်ၽႅဝ်ဢႃႈ။ လၢင်းၽီလမ်ၽႅဝ်ဝႆႉ ဢမ်ႇၵမ်လႆႈဝႃႈ သိၼ်ၼႆႉ။ ၶဝ်လႆႈလူင်းမႃးမိူင်းၵူၼ်းၵဝ်လႄႈ မိူင်းၵူၼ်းၵေႃႈ ၵႃႈၶၼ်ယႂ်ႇတႄႉတႄႉဢႃႈ။ ၸင်ႇလႆႈႁႂ်ႈမႃးၵမ်သိၼ်ၼႆႉလီလီၸႃႉ။ တၢင်းလင်သုၵ်ႉသၵ်ႉၶႃႈ ဢမ်ႇသုၵ်ႉသၵ်ႉၶႃႈ။ ၵႃႇလဢမ်ႇလိုမ်းလင်ၼႆ ပဵၼ်ဝႃႈ ပဵၼ်ဝႃႈ။ တူၼ်လင်ထႆႇ ၸႂ်ပေႃးၸပ်းႁိူၼ်းၼႆယဝ်ႉ။ ၵႃႇလဢမ်ႇလိုမ်းလင် ၸႃႉ။ ၸႂ်ႁဝ်းလႆႈ ႁဝ်းပေႃးၽၢတ်ႇလႆႈ မၼ်းငၢႆႈ။ ပေႃးပဵၼ်ၸိူင်ႉသိၼ်ႁဝ်း မၼ်းဢမ်ႇသႂ်လႆႈၼႃႇ။ ဢၼ်ၼႆႉ ႁဝ်းလူဝ်ႇၸူဝ်ႈၶၢဝ်းဝႆႉ သိၼ်ႁဝ်းသႂ် သိၼ်ၼႆႉ မၼ်းၵႃႈၶၼ်ယႂ်ႇတႄႉတႄႉ။ ၵမ်းၼႆႉ ၶုၼ်သၵျႃးၵေႃႈ လူင်းမႃး မႃးၵမ်သိၼ်ၵေႃႈ ၵမ်းၼႆႉ ယူႇၵမ်း ၽႂ်သမ်ႉမႃးထႅင်ႈၼႆ ၼၵႃးသမ်ႉမႃးထႅင်ႈ။ ယူႇၵမ်းသမ်ႉမႃးထႅင်ႈၼႆ ၵႃလုၼ်ႇမႃး ၶဝ်သီႇၵေႃႉမႃးၵမ်သိၼ်။ ၶဝ်ၸင်ႇဝႃႈ ဢေႃႈ မႂ်း ၶုၼ်သၵျႃး ဢေႃႈ ၶုၼ်ႁေႃၶမ်းၸင်ႇဝႃႈ မႂ်းသိၼ်ၵဝ်ဝႆႉ ၵဝ်သႂ်တႄႉတႄႉ ၵဝ်သႂ်တႄႉတႄႉၼႆ။ ၶုၼ်သၵျႃးၶိုၼ်းထၢမ်ဝႃႈ ဝႃႈ ၶုၼ်ႁေႃၶမ်းဝႃႈ မႂ်းဝႃႈသိၼ်မႂ်းသႂ် မႂ်းႁဵတ်းသႂ် မႂ်း လႂ်ႁၢင်ႈလႂ်ႁူဝ်ၵဝ်ဝႆႉ ၸိူင်ႉလၢင်းလမ်တႄႉတႄႉဢႃႈဝႃႈၼေႃႈ၊ ၸိူင်ႉလၢင်းလမ်တႄႉတႄႉ ၸီးၸိမ်ႇၵဝ်လမ်တႄႉတႄႉ၊ ၵဝ်ၶၢမ်ႇၸုၼ်ႉၶဝ်မႃးႁေ ၶၢမ်ႇၽၢတ်ႇၶဝ်မႃးႁေ မႃးၵမ်သိၼ်ၵဝ်ဢိူဝ်ႈဝႃႈ။ မႂ်းၵဝ်ဢမ်ႇၸႂ်ႈၸပ်းသင်ၶဝ်သေၶႆႈ ၸင်ႇဝႃႈသိၼ်ၵဝ်ဝႆႉသႂ်တႄႉတႄႉဝႃႈ။ ဝႃႈ ၵဝ်ဢမ်ႇၸႂ်ႈၸပ်းၶဝ် သိၼ်ၵဝ်သႂ်တႄႉတႄႉ ၸင်ႇဝႃႈသိၼ်ၵဝ်မႂ်း မၼ်းမျၢတ်ႈတႄႉတႄႉဝႃႈ။ မၼ်းယွင်ႈယေႃးသိၼ်မၼ်းၼႃႇ။ ၵမ်းၼႆႉ ၶုၼ်သၵျႃးၵေႃႈဝႃႈ ၶုၼ်ႁေႃၶမ်းၼႆႉဝႃႈ ၵဝ်ဝႆႉလၢင်းၽီလမ်တႄႉတႄႉ မိူင်းသဝႃႇတိင်ႇသႃႇ ၵဝ်ဝႆႉၸေးၸိမ်ႇၵဝ်ၶႅမ်ႉတႄႉတႄႉဢႃႈဝႃႈ။ ၵဝ်တင်းၶၢမ်ႇၸုၼ်ႉႁေ လူင်းမႃး မႃးမိူင်းၵူၼ်း မႃးၵမ်သိၼ်ဢႃႈဝႃႈတႄႉ။ တေၵမ်သိၼ်မၼ်းလႆႈမႃးမိူင်းၵူၼ်းဢႃႈ ၶုၼ်သၵျႃး။ မႂ်းၶဝ်ၶွႆႁဝ်းတႄႉတႄႉဢႃႈ ႁႃႉ သိၼ်ၵဝ်ၵေႃႈသႂ်ၼႆဝႃႈ။ ၵမ်းယူႇသမ်ႉ ၵမ်းၼႆႉ ၼၵႃးၵေႃႈဝႃႈ ၼၵႃး မႂ်းသမ်ႉပဵၼ်ႁိုဝ်ဝႃႈ ၶွင်ထၢမ်ၼၵႃး။ ၼၵႃးၵေႃႈ မၼ်းၽၢၼ်ႇႁဵတ်ႇၵူၼ်းမႃးၵူၺ်း၊ ၵႃလုၼ်ႇၶဝ် ၽၢၼ်ႇႁဵတ်ႇၵူၼ်းမႃးၵူၺ်း။ ဝႃႈ ၵဝ်ယူႇမိူင်းၼၵႃးၵေႃႈ ၸေးၸိမ်ႇၼၵႃးၵဝ်ၵေႃႈ တူဝ်လီတႄႉတႄႉ၊ ၸိူင်ႉလၢင်းၵဝ်ၵေႃႈ လမ်တႄႉတႄႉ၊ ငိုၼ်းၶမ်းၵေႃႈ လမ်တႄႉတႄႉ။ ၵွပ်ႈပိူဝ်ႈ ၸိူင်ႉလၢင်းလမ်ၽႅဝ် ၵဝ်ၵေႃႈ ဢမ်ႇၵမ်သိၼ်လႆႈ ၵဝ်ၸင်ႇၶၢမ်ႇမႃး မႃးၵမ်သိၼ်မိူင်းၵူၼ်းၼႆဝႃႈ ၼေႃႈ။ ၵမ်းၼႆႉ ၵဝ်မႃးၵမ်သိၼ်ၼႆႉ ၵဝ်ၸုၼ်ႉတူဝ်ၵဝ်ဝႃႈ။ ဢၼ်ၼၵႃးႁဝ်း ဢၼ်ၵူဝ်သီပိူၼ်ႈၼႆႉ ပဵၼ်ၵႃလုၼ်ႇၼႆဝႃႈ ၼေႃႈ။ ၵဝ်ႁၼ်ၵႃလုၼ်ႇမႃး ၵဝ်ယင်းဢမ်ႇပၢႆႈဝႃႈ၊ ၵဝ်ၶၢမ်ႇတၢႆဝႃႈ။ သိၼ်လႄႈ ဢသၢၵ်ႈၵဝ်ၼႆဝႃႈ၊ ဢသၢၵ်ႈၵဝ်ဢႆႈ မၼ်းယႂ်ႇတၢၼ်ႇသိၼ်ဝႃႈ၊ သိၼ်လႄႈ ဢသၢၵ်ႈ ယႂ်ႇသေဢသၢၵ်ႈၵဝ်ဝႃႈ ၼေႃႈ။ ၸင်ႇဝႃႈ ပေႃးႁဝ်းတၢႆတူဝ်ႁဝ်း ႁဝ်းလူဝ်ႇပႅတ်ႈၵႂႃႇ ႁဝ်းသမ်ႉတေဢဝ်သင်ၵႂႃႇ တေဢဝ်သိၼ်ၵႂႃႇၸႃႉ ၼႃႇ။ ၸင်ႇဝႃႈ သိၼ်ၼႆႉၼႆႉ ပေႃးဝႃႈ ၽူႈလီၶဝ်ဢႆႈ ၶဝ်ဝႆႉလမ်ႇလွင်ႈသေ သၢႆၸႂ်ဝႃႈ။ ဢၼ်ၼႆႉ သိၼ်ၼႆႉ မၼ်းဢီးယႂ်ႇတႄႉတႄႉ။ ၵမ်းၼႆႉ ၶိုၼ်းထၢမ်ၵႃလုၼ်ႇ၊ ၵႃလုၼ်ႇ မႂ်းသိၼ်မႂ်းသမ်ႉပဵၼ်ႁိုဝ်ဝႃႈ။ မႂ်းၵဝ်မႃးၵမ်သိၼ်ၼႆႉ မျၢတ်ႈတွၼ်းသေပိူၼ်ႈဢေႃႈဝႃႈ။ မႂ်းႁိုဝ်မျၢတ်ႈတွၼ်းဝႃႈ။ ပေႃးမိူၼ်ၼင်ႇ ၵႃလုၼ်ႇႁဝ်းဢႆႈ တၢင်းၵိၼ်ဝၢၼ်သေပိူၼ်ႈၼႆႉ ပဵၼ်ၼၵႃးၵမ်းသိုဝ်ႈဝႃႈ။ ၵဝ်မႃးႁၼ်ၼၵႃးၵေႃႈ ယင်းဢမ်ႇၸိၼ်ဝႃႈ ၼႃႇ။ လွင်ႈၸိၼ်ဝၢၼ်ၶႃႈ ၵဝ်ယဵၼ်းလႆႈ သိၼ်ၵဝ်ဢႆႈ ၸႃႉတႄႉတႄႉဝႃႈ။ ၸႂ်ႈဢမ်ႇၸႂ်ႈ။ ၼႆႉ ပိူၼ်ႈမႃးၵမ်သိၼ်ပိူၼ်ႈၼႆႉ ၵမ်းၼႆႉ ၽႂ်ၵေႃႈဝႃႈ သိၼ်ၽႂ်သႂ် သိၼ်ၽႂ်ၵျႃႉ၊ ၽႂ်ၵေႃႈဝႃႈ သိၼ်ၽႂ်ၵျႃႉ သိၼ်ၽႂ်သႂ်လီၼႆ ၸင်ႇဝႃႈ ႁဝ်းတေႁႂ်ႈတႅပ်းတတ်း သိၼ်ၽႂ်တိူဝ်းၽႂ်ၼႆ ၸင်ႇဝႃႈ ဢၼ်ပဵၼ်ၶုၼ်သၵျႃး ၸင်ႇဝႃႈ ပေႃးပဵၼ်ၸိူင်ႉ ၵဝ်မီးပိင်ႇၺႃႇသိ ဢမၢတ်ႈၵေႃႉၼိုင်ႈ ႁဝ်းၵႂႃႇထၢမ်မၼ်းၼႃႇ ႁွင်ႉဝႃႈ ပိင်ႇၺႃႇသိ ဢမၢတ်ႈဝိတုရၼႆဝႃႈ မၼ်းတေတႅပ်းတတ်းႁႂ်ႈႁဝ်းၼႆ ၵမ်းၼႆႉ ၶဝ်ၸင်ႇဢွၼ်ၵၼ်ပႃးၵႂႃႇၼႂ်းႁေႃ ၵမ်းၼႆႉ ပႃးၵႂႃႇၼႂ်းႁေႃ ၵႂႃႇထၢမ်ပိင်ႇၺႃႇသိ ႁႂ်ႈမၼ်းတႅပ်းတတ်းႁႂ်ႈသိၼ်ဝႃႈ ၵမ်းၼႆႉ ႁႂ်ႈတႅပ်းတတ်းႁႂ်ႈ ၶုၼ်ႁေႃၶမ်းဢေႃႈ ၶုၼ်သၵျႃးဢေႃႈ ၼၵႃးဢေႃႈ ၵႃလုၼ်ႇဢေႃႈၼႆ ပေႃးပိူၼ်ႈမႃးထၢမ်ႁဝ်း တေႁႂ်ႈဝႃႈၵူၺ်းလႃႈ လၢႆးၶဝ်တေဝႃႈၵူၺ်းလႃႈၼႆ သိင်းၶဝ် လၢႆးတၢင်းၼၼ်ႉ တေဝႃႈၽႂ် ႁႃႉ ပိင်ႇၺႃႇသိၶဝ် တေတႅပ်းတတ်းဢႃႈၼႄႇ။ ၸင်ႇဝႃႈ ပိင်ႇၺႃႇသိ ၵႃႈၶၼ်ယႂ်ႇတႄႉတႄႉ။ ၸင်ႇဝႃႈ ပိင်ႇၺႃႇသိ ၸင်ႇဝႃႈ တေႁႂ်ႈၽႂ် တေ မၼ်းၼေႃႈ ပေႃးတေၸွမ်းလႃႈတႄႉ တေပဵၼ်ၶုၼ်ႁေႃၶမ်း မၼ်းပဵၼ်ဢမၢတ်ႈၵူၺ်းလႃႈ။ မၼ်းဝႃႈ လၢႆမၼ်းသင်ႇတေႃႇ မၼ်းတေလႆႈဢဝ်သိၼ်ဝႃႈၼႆ မၼ်းမႃးဝူၼ်ႉ မၼ်းၸင်ႇဝႃႈ ပေႃးပဵၼ်ၸိူင်ႉ ပေႃးသူၶႂ်ႈႁူႉသိၼ်သူ ၵေႃႉလႂ်သႂ်သေပိူၼ်ႈၼႆ ၵေႃႉလႂ်ၵျႃႉသေပိူၼ်ႈၼႆ သူႁဵတ်းတုင်းလႄႈ ၼႆဝႃႈ။ ၸႂ်ႉၶဝ်ႁဵတ်းတုင်းဢၼ်ၼႆႉ ၵမ်းၼႆႉ တုင်းၼႆႉ ဢၼ်ႁဝ်းႁဵတ်းမိူဝ်ႈ ပီဢွၵ်ႇထၢၼ်ႈမႃး ၼႆႉ ၸင်ႇဝႃႈ ႁႂ်ႈၶဝ်ႁဵတ်းလႄႈ မႃးပၵ်း ပေႃးဝႃႈမႃးပၵ်းယဝ်ႉၼႆ သူတူၺ်းၵွင်ႉငဝ်းတုင်းလၢႆလူးဝႃႈ ၽႂ်တိူဝ်းၽႂ်ဝႃႈ။ ၽႂ်တိုဝ်းၽႂ်။ ႁႃႉ ပေႃးၵႂႃႇပၵ်းၵွင်ႈငဝ်း ႁဝ်းၸူၵ်းၵွင်ႈငဝ်း ၽႂ်တိုဝ်းၽႂ် မိူၼ်ၵၼ်မႅၼ်ႈမႅၼ်ႈၼႄႇ။ မၼ်းပဵၼ်ၸိူင်ႉ ဝႃႈၶဝ်မႃးပၵ်းႁႂ်ႈသူတူၺ်းၵွင်ႈငဝ်းသူလူး ၵွင်ႈငဝ်းတုင်းသူလႆႈလူးၼႆ ၶဝ်မႃးတူၺ်းတႄႉဝႃႈ မၼ်းမိူၼ်ၵၼ်ၵူၺ်း သိၼ်သူမၼ်းမိူၼ်ၵၼ်မႅၼ်ႈမႅၼ်ႈဝႃႈ ၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ႁဝ်းမႃးလူႇမူၺ်ၵေႃႈ သိၼ်ႁဝ်းတေမိူၼ်ၵၼ်ဝႃႈ။ ႁႃႉ ၸိူဝ်းတၵ်ႉသဵင် ဢၢပ်ႈတီႈမိူၼ်ၼႃႇမႃး။ တူၺ်းလူးၼႆႉ ပိူၼ်ႈၼႆႉ ဢၼ်ႁဝ်းလူႇတုင်းၼႆႉၼႃႇ လူႇတုင်းလူႇၶွၼ်ႇၼႆႉၼႆႉ ၵမ်းၼႆႉၼႆႉ ဢၼ်ၼႆႉဢၼ်ၼိုင်ႈၼႃႇ ၼႆႉသင် ၼႆႉႁွင်ႉဝႃႈ တုင်းသိၼ် ၼႆႉ တုင်းသိၼ်ၼႆႉၼႃႇ ဢၼ်ၼႆႉတုင်း မီးလၢႆတုင်းဢေႃႈ သၢမ်တုင်းဢေႃႈၼႃႇ တုင်းသိၼ်ၼႆႉၼႃႇ။ ၵမ်းၼႆႉၼႆႉ မူၺ်ပဵၼ် မူၺ်လၢႆၶမ် ပေႃး 14 ၼႆႉ ၸဝ်ႈၵႆႉဝႃႈ ၸိူဝ်းဢၼ်သီငဝ်းၶဝ် လၢႆးၶဝ် လွႆတိုင်ႈလႆႈယၢမ်ႈယိၼ်းၼႃႇ လၢႆးၽူၺ်ႁုင်းၶဝ် လၢႆးၵွင်းလွင်ႈ လၢႆးတူဝ်ယွတ်ႈၶဝ်တႄႉ ဢမ်ႇပႆႇယိၼ်း။ ပေႃးဝႃႈ 8 ၶမ်ႈ 14 ႁႅင် သမ်ႉပဵၼ်ဝၼ်းသိၼ်ၼႆ ၽီၶဝ်ဢဝ်သဵၼ်ႈမၢႆဢႃႈ။ ပေႃး 8 ၶမ်ႈၼႆ ဢၼ်ပဵၼ်တပႄးၶုၼ်ၽီသီႇပႃး လူင်းမႃးဢဝ်သဵၼ်ႈမၢႆ။ ပေႃးဝႃႈ 14 ၼႆ သမ်ႉပဵၼ်လုၵ်ႈၸၢႆးၶဝ်မႃးဢဝ်။ ပေႃးၶဝ်ဢဝ်သဵၼ်ႈမၢႆၵႂႃႇ သမ်ႉမႃးႁႂ်ႈၽႂ်ၼႆ ၵႂႃႇႁႂ်ႈပိၼ်ႇသတိၶ။ ပိၼ်ႇသတိၶ သမ်ႉပဵၼ်ပၢႆးမွၼ်း ၵူၼ်းႁွင်ႉၶၢမ်ႈမိူင်းၽီ။ ၶဝ်ၵေႃႈမီးဝႃႈ ပၢႆးမွၼ်းၶဝ် သတိၸူဝ်းၵေႃႈမီးဝႃႈၼႃႇ။ ဢဝ်ပေႃးလိူၼ် 11 ၵႂႃႇႁွင်ႉမႃးႁွင်ႉလဵဝ်ယဝ်ႉၵေႃႈဝႃႈ လီထွမ်ႇတႄႉတႄႉ မၼ်းၸပ်းၶၢဝ်းမႆႈၸဝ်ႈတူၺ်း ဢူဝ်ႈ လီထွမ်ႇတႄႉတႄႉဢႃႈ။ ႁဝ်းပဵၼ်မုၼ်ၸဝ်ႈ ဢမ်ႇၶႂ်ႈႁွင်ႉၼႃႇ။ မုၼ်ၸဝ်ႈ မၼ်းၸဝ်ႈမီးႁွင်ႉၶၢဝ်းၼႃႇ။ ဢူဝ်ႈ ၶဝ်မေႃၸပ်းသေၵူၼ်းၼႃႇ။ ပိၼ်ႇသတိၶလၢႆဢႃႈ။ ဢဝ်လူင်းမႃး ဢၼ်မၼ်းႁႆႈတိင်ႇ 12 သၢႆလၢႆၼႆႉ။ ၵမ်းၼႆႉ ၸဝ်ႈဝႃႈ ၶုၼ်ၽီၵူၺ်း ဢၢပ်ႈလုၵ်ႈမူႇၸေႇၵႃႇမူႇမႂ်းဝႃႈ။ ၵမ်းၼႆႉဝႃႈ ပၼ်ပိၼ်ႇသတိၶၼႆႉ ပိၼ်ႇသတိၶ သမ်ႉဝႃႈပၼ်ၽႂ်ၼႆႉ ပၼ်မႃႇတလိဢႃႈ။ မႃႇတလိ ၶႂ်ႈၼႃႇ ပၼ်ၶုၼ်သၵျႃးၼႆႉ ၶုၼ်သၵျႃးမႃးတူၺ်းၼႆႉ ဢေႃႈ မိူဝ်ႈ 8 ၶမ်ႈ 14 ၼႆႉ ဢၼ်ပဵၼ်ၵူၼ်းမိူင်းၵၢင်ၶဝ် ႁႂ်ႈၶဝ်ဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇ။ ပေႃးဝၢႆးၶဝ်သဵင်ႈသေ ပၢၼ်ၵူၼ်းၶဝ် ၶဝ်တေမႃးထိုင်မိူင်းၵဝ်ၼႆႉ မၼ်းၸူမ်းဝႃႈ လၢႆးၶဝ်ၸူမ်း ၸူမ်းမႃးသေၶဝ် ၸွင်ႇၶႂ်ႈဝႃႈလၢႆ ဝွၵ်ႇမၼ်းၶႂ်ႈဝႃႈ ဝႃႈၸွမ်းၸဝ်ႈၼႃႇ။ 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ႁွတ်ႈမိူဝ်းသၵျႃးမၢႆ။ 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ႁွတ်ႈမိူဝ်းသၵျႃးမၢႆ။ မိူဝ်ႈၸိုဝ်ႈသဵင်ႁဝ်းၸိူဝ်းၵႂႃႇမီးထၢၼ်ႈ မီးမိူင်းၶုၼ်သၵျႃး ပေႃးႁဝ်းပူၼ်ႉပၢၼ်ၵူၼ်းႁဝ်းလူးၵႂႃႇ တီႈမိူင်းသၵျႃးၵူၺ်း ဢွၼ်ၵၼ်ဝႃႈတူၺ်းလူး ဝွၵ်ႇလႆႈ လၢႆးၶဝ်တင်းဢွၼ်ဝႃႈတူၺ်းလူး။ ၵေႃႈလႆႈလူး တွင်းလႆႈၵႃႈ လႆႈၵေႃႈ ၸဝ်ႈၵႂႃႇႁူဝ်လွင်ႈလွင်ႈ ၶဝ်မၢင်ႉၸႅၵ်ႇႁၼ်မူတ်းလႆႈဢႃႈ။ ပေႃး 8 ၶမ်ႈ 14 ၶဝ်ၶိုၼ်းဢွၼ်လုၵ်ႈဢွၼ်လၢၼ်ၶဝ်ၵႂႃႇၸွင်ႇဝႃႈၼႆ ယႃႇပေႁဝ်းတူဝ်ႁဝ်းၵူၺ်း လုၵ်ႈလၢၼ်ႁဝ်းၵေႃႈလူဝ်ႇဢွၼ်မႃး။ ပေႃးဝႃႈ 8 ၶမ်ႈ 14 ဢေႃႈ လုၵ်ႈလၢၼ်ႁဝ်းၵေႃႈ ႁႂ်ႈပေႃးၵႂႃႇထိုင်တီႈၸွင်ႇၼႆ ႁဝ်းလူဝ်ႇဢွၼ်ၵႂႃႇၼႆ ဢမ်ႇၸႂ်ႈ။ ဢွၼ်ဝႃႈ ဢွၼ်ဝႃႈၼႆ ပေႃးဝႃႈထိုင်ႁိူၼ်းၵႂႃႇ ႁဝ်းလႆႈဝႃႈ ပေႃးသူၶႂ်ႈႁႂ်ႈၸရၢင်းသူၵႂႃႇထိုင်ထႅင်ႈၼႆ ဢွၼ်ဝႃႈ ဝႃႈ 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ႁွတ်ႈမိူဝ်းသၵျႃးမၢႆ။ 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ႁွတ်ႈမိူဝ်းသၵျႃးမၢႆ။ ဢွၼ်ဝႃႈတူၺ်း။ 8 ၶမ်ႈ 14 ဢမ်ႇထီႇၵၢၼ်လီ ၽီၶဝ်ၸူမ်းသိူဝ်း ႁွတ်ႈမိူဝ်းသၵျႃးမၢႆ။ ႁဝ်းမႃးႁဵတ်းၵၢၼ်လီၵုသူဝ်ႇ ၵျႃႉၶၢင်ႈတူၺ်းလူး။ ဢမ်ႇၸူမ်းဢႃႈ။ ပႆႇမႆႈၸႂ် ပေႃးႁဝ်းတေသုတ်းသဵင်ႈပၢၼ်ၵူၼ်း ဢွၼ်ၵၼ်ဝူၼ်ႉလၢႆၵေႃႈလႆႈၼႃႇ။ ဢေႃႈ ဢၼ်ၼႆႉၵေႃႈ ၸရၢင်းၵေႃႈ ပေႃးယူႇထၢၼ်ႈၵေႃႈ လူဝ်ႇၵႂႃႇထၢၼ်ႈၵေႃႈ ပႆႇၵူဝ် ၵူၼ်းၵူဝ်တၢႆတႄႉ မၼ်းမီးၽႂ် ပေႃးႁဝ်းဢမ်ႇႁၢင်ႈႁႅၼ်းၼႆၼႆႉ ဢၼ်တႃႇတေ ဢၼ်ႁဝ်းတေႁူဝ်ႉပႆ ဢၼ်တေၵူဝ် ပႆႇၵူဝ် ဢဝ်လၢႆႁူဝ်ႉၵႂႃႇ ၼႃႇ။ ၸင်ႇဝႃႈ ၵၢၼ်တၢႆပဵၼ်ၵၢၼ်မၼ်း၊ ၵၢၼ်လူဝ်ႇမေႃတၢႆ ၵၢၼ်ႁဝ်း။ ႁႂ်ႈပေႃးမေႃတၢႆ ႁဝ်းလူဝ်ႇႁၢင်ႈႁႅၼ်းၼႆ ႁူဝ်ႉလၢႆတီႈတႄႉၵေႃႈလႆႈ။ ၵႅမ်ၵျႃႉ။ ဢၼ်ၼႆႉၼႆႉ ၸင်ႇဝႃႈ ႁဝ်းမႃးပဵၼ်ပုၵ်ႉၵသႃႇၼႆႉ ၼႆယဝ်ႉ တၢင်းၵႂႃႇႁဝ်း မၼ်းပေႃးသႅမ်ႉမႃး မႃးႁဵတ်းလႆႈထႃႈ။ ၵမ်းၼႆႉလီယဝ်ႉၼႆ သမ်ႉတေမႃး ပေႃးလႆႈၶႆႈၶိူဝ်းသိၼ်ၼေႃႈ မၼ်းလမ်ၼေႃႈ။ ၵမ်းၼႆႉ တေမႃးၶႆႈၶိူဝ်း ၵမ်းၼႆႉလင် ပေႃးဢွၵ်ႇဝႃႈ ႁဝ်းတမ်းၶွၼ်ႇလၢႆၼႃႇ လၢႆသမ်ႉဝႃႈ တုင်းဢွင်ႇပေႇဝႃႈ ႁႃႉ တုင်းပိုၼ်း တုင်းဝီႇရိယ တုင်းသိၼ် တုင်းဢွင်ႇပေႇၼႆႉ ၵႃႈတုင်းဢွင်ႇပေႇလၢႆႁဵင်ၼႆႉ ၽြႃးပဵၼ်ၸဝ်ႈၵႂႃႇသွတ်ႇတမ်ႇငႃႇ ပေႃးဝႃႈၵႂႃႇသွတ်ႇတမ်ႇငႃႇၼႆႉ တမ်ႇငႃႇ 500 ဝႃႈၵႂႃႇသွတ်ႇ ပေႃးဝႃႈၵႂႃႇသွတ်ႇၼႆႉ ၵမ်းၼႆႉတမ်ႇငႃႇၸိူဝ်းၵေႃႈ မိူၼ်ၼင်ႇဝႃႈၼေႃႈ ၶဝ်ၵေႃႈဢဝ်တူဝ်ၸႂ်ပိူၼ်ႈတၢႆလႃႈ ဝၢႆးမႃးၶဝ်ဢဝ်တူဝ်ၸႂ်ပိူၼ်ႈတၢႆယဝ်ႉလႄႈ ၶဝ်ၵေႃႈမႃးယုမ်ႇယမ်ၽြႃးတြႃးသင်ႇၶႃႇသေ မႃးၼပ်ႉယမ်ရတၼႃႇသၢမ်ပႃးသေ မႃးၵမ်သိၼ်ၼႆႉ မႃးၵျၢင်ႉၼႆႉ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈမႃးႁေႃးၼႆႉ မၼ်းၵိုင်ႉၵၢင်ႉႁေႃးလႆႈဝိပသ်သၼႃႇ မၼ်းမႃးႁေႃးသင်ၼႆ တႃႇၼၵထႃႇ သီႇလၵထႃႇၼႆႉ တဵၵ်ႉၵၵထႃႇၼႆႉ သဵၵ်ႉၵၼႆႉ ပေႃးတၢင်းႁဝ်းမီးတႃႇၼၼႆႉ ၵထႃႇၼႆႉ ၵၢၼ်လီၵုသူဝ်ႇႁဝ်းႁဵတ်းဝႆႉလမ်လမ်ၼႆႉ ပေႃးႁဝ်းသမ်ႉၵမ်သိၼ်ဝုၼ်းဝုၼ်းၼႆႉ တႃႇတေႁွတ်ႈထိုင်မိူင်းၽီဢမ်ႇယၢပ်ႇၼႆႉ မိူင်းၽီႁွင်ႉဝႃႈသဵၵ်ႉၵ ၼေႃႈ သဝတိင်ႇသ သတုမႃႇရႃႇၸႃႇ သဝတိင်ႇသ ယႃႇမႃႇ တုသိတႃႇ ၼိမ်ႇမလရတီႇ ပရမိတ်ႉတဝတဝတီႇ ၼႆႉ ၶဝ်ၵေႃႈလုၵ်ႉမိူင်းၵူၼ်းၶိုၼ်ႈၵႂႃႇၵူၺ်း။ ၶဝ်ၵေႃႈမႃးထႆႇထိုင်တၢင်းၽီ ၶဝ်ပေႃးလႆႈၶိုၼ်ႈၼႃႇလိူဝ်ၼႆႉ ၶဝ်လူဝ်ႇၶတ်းၸႂ် ၸႃႉ ၵမ်းၼႆႉ ပေႃးဝႃႈသူႁဵတ်းတႃႇၼၼမ်ၼမ် သူၵမ်သီႇလဝုၼ်းဝုၼ်းၼႆ တႃႇသူတေႁွတ်ႈထိုင်မိူင်းၽီမၼ်းယၢပ်ႇၼႃႇ ၼႆႉ ၸင်ႇဝႃႈ တႃႇၼၵထႃႇ သီႇလၵထႃႇ သဵၵ်ႉၵၵထႃႇ ၼႆႉ သဵၵ်ႉၵၼႆႉ ႁွင်ႉဝႃႈ မိူင်းၽီႁူၵ်းပုင်ႇ ၼႆႉ သဵၵ်ႉၵၼႆႉ ႁွင်ႉသင် ပေႃးၶိင်းလၢႆးၶဝ်ၵႂႃႇထိုင်ၼႆႉ ၵႂႃႇတူၺ်းလႄႈ ၽုင်လႄႈ ၽုင်လႄႈၼႃႇ။ ၸရၢင်းၵေႃႈ ပေႃးယူႇထႅင်ႈလႄႈ မႆႈၸႂ်သင် ၼႃႇ။ ၵမ်းၼႆႉၼႆႉ မႃးႁူဝ် မႃး ၶဝ်ၵေႃႈ မႃးၶတ်းၸႂ်ႁဵတ်းၵၢၼ်တႃႇၼ ၵမ်းၼႆႉ ပေႃးၶဝ်ႁဵတ်းၵၢၼ်တႃႇၼ သီႇလၼႆႉ ဢၼ်ၶဝ်ႁဵတ်းဝႆႉ ဢၵုသူဝ်ႇၸႂ်ၸိူဝ်းၼၼ်ႉၵေႃႈ ၵႆႉပၢင်ႇၵႂႃႇ ပၢင်ႇၵႂႃႇ ပၢင်ႇၵႂႃႇ ၸႂ်ပဵဝ်ႇမႃး ပဵဝ်ႇမႃး ပေႃးပဵဝ်ႇမႃးၼႆႉ ၽြႃးပဵၼ်ၸဝ်ႈ ၶိုၼ်းမႃးသိုပ်ႇႁေႃးပၼ် လွင်ႈဝိပသ်သၼႃႇၼႃႇ မႃးလၢတ်ႈၼႄလွင်ႈၵႃႇမၵုင်ႇ ပျႃႉသၼႃႇၵႃႇမၵုင်ႇ ၸိူဝ်းၼႆႉ မၼ်းပၼ်ၽေးၶဵၼ် မၼ်းပၼ်တုၵ်ႉၶၽႅဝ်ၼႆႉ ႁႂ်ႈမႃးတူၺ်း ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ ၶဝ်ၸင်ႇမႃးတူၺ်းတူၺ်း ၸင်ႇမႃးႁၼ်လႆႈတူဝ်ၶဝ် ဢေႃႈ တူဝ်လူင်ၼႆႉ မၼ်းၵိုမ်းၼႆႉ ၶဝ်ၵေႃႈမႃးတူၺ်းတူၺ်းႁေ ၵမ်းၼႆႉ ၶဝ်ပွင်ႇၸႂ်မႃး သၽေႃးဢၼိၵ်ႉၸ သၽေႃးတုၵ်ႉၶၼႆႉ ၶဝ်ပွင်ႇၸႂ်မႃးလၢႆဢႃႈ။ ဢၼိၵ်ႉၸ တုၵ်ႉၶ ႁဝ်းယိၼ်းမႃးတီႈမိူဝ်ႈဢႅၼ်ႇၼႃႇၸႃႉ မၼ်းၵိူတ်ႇပိုၼ်းႁဝ်း ၵိူတ်ႇမႃးလႄႈ ပုတ်ႉထၽႃႇသႃႇၼႆႉ ၵမ်းၼႆႉ ဢၼိၵ်ႉၸၼႆႉၼႆႉ မၼ်းသမ်ႉမီး 10 ၶေႃႈဢႃႈ။ တုၵ်ႉၶၼႆႉမီး 25 တုၵ်ႉၶလမ်သီပိူၼ်ႈ။ ဢၼတ်ႉတသမ်ႉမီးႁႃႈဢၼ်ၼႃႇ ႁွင်ႉဝႃႈ တေႃး 40 ဢႃႈ။ သင် တေႃး 40 တေႃး 40 ၼႆႉ ႁဝ်းမၼ်းၵႆႉဝႃႈ ဢၼိၵ်ႉၸ တုၵ်ႉၶလၢႆလၢႆ မၼ်းပဵၼ်လႆႈ မၼ်းလူဝ်ႇၶိုၼ်းႁူႉထႅင်ႈ။ ဢၼိၵ်ႉၸၼႆႉမီး 10 ဢၼ် တုၵ်ႉၶၼႆႉမီး 25 ဢၼတ်ႉတၼႆႉမီးႁႃႈဢၼ်။ ၵႆႉပေႃးၶႃႈၵႂႃႇသမ်ႉမီး 200 ၶၼ်ႇထႃႇႁႃႈပႃးၼႆႉ ဢဝ် 40 မႃးမျွၵ်ႈဢႃႈ မီးၶႃႈ 200။ ဢၼိၵ်ႉၸ တုၵ်ႉၶ ဢၼတ်ႉတ မီး 200 ဢႃႈ။ ႁဝ်းဢမ်ႇႁူႉလႆႈတၢၼ်ႇၼၼ်ႉၼႃႇ။ ပေႃးပဵၼ်ၸိူင်ႉတူဝ်ႁဝ်းမၼ်းၵိုမ်းဝႃႈ တူဝ်ႁဝ်းထွမ်ႇလၢႆၵေႃႈ မၼ်းၵေႃႈ ၽွၼ်းလီႁဝ်းလၢႆဢႃႈ ၼႃႇ။ ဢၼိၵ်ႉၸၼႆႉဝႃႈ ဢၼိၵ်ႉၸတေႃး အတုဝတေႃး ဢသရၵတေႃး သႃရတေႃး ပရေႃးၵတေႃး ဝႃႈ ဝိပရိၼႃႇမထမ်ႇမတေႃး မရၼထမ်ႇမတေႃး သင်ႇၶတတေႃး ဝႃႈ သင်ႇၶတတေႃး ပပိင်ႇၵုတေႃး ၼႆႉ 10 ဢၼ်ၼႃႇ။ ဢၼိၵ်ႉၸတေႃးၼႆႉ ဢမ်ႇမၼ်ႈၵိုမ်းဝႃႈ၊ ဢၼိၵ်ႉၸတေႃး ဢမ်ႇမၼ်ႈၵိုမ်းၼႆ။ ဢၼိၵ်ႉၸတေႃး ဢတုဝတေႃးၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင်ဝႃႈၼႆ။ တူဝ်ႁဝ်းဢႃႈ တူဝ်ၶၼ်ႇထႃႇၼႆႉ ၶၼ်ႇထႃႇႁႃႈပႃးၼႆႉ ဢမ်ႇမၼ်ႈဢမ်ႇၵိုမ်း ဢမ်ႇမီးလွၼ်ႉမီးၵႅၼ်ႇၼႆ။ သႃရၵတေႃးၼႆႉ ၶၼ်ႇထႃႇႁႃႈပႃးၼႆႉ သမ်ႉၸၢင်ႈမေႃတူၵ်းၸႂ်ၵူဝ် ႁႃႉ တူၵ်းၸႂ်တိုၼ်ႇၽၢၼ်ႇၵူဝ်ႁေ ၽၼ်ပၢႆႈဝႃႈ ၶွၼ်လီဢႃႈ။ ၼႆႉသမ်ႉမေႃတူၵ်းၸႂ်ယဝ်ႉၵေႃႈဝႆႉ ႁႃႉ မိူဝ်ႈၵေႃႈၸဝ်ႈယၢမ်ႈတိုၼ်ႇမႃး တင်းၼႂ်းႁွင်ႈၶွၼ်မႃး သမ်ႉမေႃတိုၼ်ႇယဝ်ႉၵေႃႈဝႃႈ ၶၼ်ႇထႃႇလူင်လၢႆၵေႃႈ တိုၼ်ႇဢႃႈလၢႆႁႃႉ။ ပေႃးတိုၼ်ႇမႃး ႁူဝ်ၸႂ်သၼ်ႇမႅၼ်ႈၼႃႇ။ ၶၼ်ႇထႃႇလၢႆၼႆႉၼႃႇ။ ဝိပရိၼႃႇမထမ်ႇမတေႃးဝႃႈ တူဝ်လူင်ၼႆႉ ယုၵ်ႉၵေႃႈဢမ်ႇမၼ်ႈၵိုမ်းဝႃႈ ၼၢမ်ႇၵေႃႈဢမ်ႇမၼ်ႈၵိုမ်းဝႃႈ ပဵၼ်လူႉယူႇၶိူဝ်းၶိူဝ်းဝႃႈ။ မရၼထမ်ႇမတေႃးဝႃႈ ၵွပ်ႈပိူဝ်ႈမၼ်းပဵၼ်လူႉလႄႈ မၼ်းၸၢင်ႈတၢႆသုမ်းဝႃႈၼႆ။ မၼ်းမႃးလၢႆၼႆႉၼႃႇ။ ဝိပႃႇဝတေႃးၼႆႉ ပဵၼ်လူႉယူႇၶိူဝ်းၶိူဝ်း ဢမ်ႇထၢတ်ႇဢမ်ႇယၢႆႈဝႃႈၼႃႇ။ သင်ႇၶတတေႃး ယွၼ်ႉပိူဝ်ႈသင်ႇၶႃႇရတြႃး ၶိုင်ပွင်ပၼ်ဝႃႈ ၸင်ႇပဵၼ်လူႉဝႃႈၼႆ။ သင်ႇၶႃႇရတြႃး ၶိုင်ပွင်ပၼ် ၸင်ႇဝႃႈပဵၼ်လူႉ ၼႃႇ။ ဢတုဝတေႃးဝႃႈ ၶၼ်ႇထႃႇလူင်ၼႆႉ ၸၢင်ႈတၢႆၶၢတ်ႇ ပုတ်းပဵၼ်ပွတ်ႇပဵၼ်ပႅတ်ႈဝႃႈ ၸႂ်ႈဢမ်ႇၸႂ်ႈ။ မၢၵ်ႇတႅၵ်ႇတၢႆသေ ပိူၼ်ႈၽၼ်းတၢႆ ပိူၼ်ႈယိုဝ်းတၢႆ တၢတ်ႈပုၺ်တၢတ်ႈပွႆႇသေ တၢၼ်ႇၼႆႉဝႃႈၼႆ။ ႁဝ်းတႄႉ မၼ်းပဵၼ်ၵူၼ်းၵၢမ်ႇလီၼေႃႈ။ ပေႃးဝႃႈ ၸၢတ်ႈၵွၼ်ႇဝၼ်းလင် ႁဝ်းဢမ်ႇႁဵတ်းမႃးၵေႃႈ ႁဝ်းတေဢမ်ႇပဵၼ်ၵႂႃႇမႄႈ။ မၢင်ၸိူဝ်းမႃး ႁဝ်းလႆႈႁၼ်ၼႃႇ ပိူၼ်ႈတၢၵ်ႇမႃးလႄႈ လႅင်းမိူၼ်ႁၼ်ၵၢပ်ႈတီႈလဵဝ် ၵၢပ်ႈၸၢင်ႈၼႆႉတႄႉလူး မၢၵ်ႇတႅၵ်ႇတၢႆ ပေႃးလႆႈၸဵပ်းဢီးၸဵပ်းၽွႆမႃး တီႈလမ်ႇၶမ်းမႃးယိၼ်းၸႃႉ။ ၼႆႉႁွင်ႉဝႃႈသင် ဢတုဝတေႃး။ ပေႃးမီးတူဝ်လၢႆ မၼ်းတေလႆႈၶၢမ်ႇဢႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ တုၵ်ႉၶတေႃး။ တုၵ်ႉၶတေႃးဝႃႈ တုၵ်ႉၶတေႃး ပရတေႃး တုၵ်ႉၶတေႃးဝႃႈ တုၵ်ႉၶတေႃး ဢတုဝတေႃး တုၵ်ႉၶတေႃး တုၵ်ႉၶတေႃး ဢတုဝတေႃး သႃႇရတေႃး ရေႃးၵတေႃး ပရ ရေႃးၵတေႃး ပရတေႃး ၵၼ်ႇတတေႃး ၵၼ်ႇတတေႃး တႃႇၼတေႃး ဢၵတေႃး ဢၵမူႇလတေႃး ဢသရၵတေႃး ဢသရၼတေႃး ဝိပရိၼႃႇမထမ်ႇမတေႃး ဢတိၼဝတေႃး ဢၵမူႇလတေႃး ဢၵမူႇလတေႃး ဝတၵတေႃး ဝသသဝတေႃး သသဝတေႃး မႃႇရမိသတေႃး ၸႃႇတိထမ်ႇမတေႃး ၸရႃႇထမ်ႇမတေႃး ပျႃႇထိထမ်ႇမတေႃး သေႃးၵထမ်ႇမတေႃး ပရိတေႇဝထမ်ႇမတေႃး ဢုပယႃႇသမထမ်ႇမတေႃး သင်ႇၶိလေႇသိၵထမ်ႇမတေႃး ၼႆႉ မီး 25 ၼႆႉ ၼေႃႈ။ တုၵ်ႉၶတေႃးၼႆႉ မၼ်းၶၢၼ်ၸႂ်သၢင်းလႄးဝႃႈ ၼေႃႈ၊ ၶၢၼ်ၸႂ်သၢင်းလႄးဝႃႈ မၼ်းၶၢၼ်ၸႂ်ဝႃႈ တူဝ်ၼႆႉ မၼ်းၶၢၼ်ၸႂ်သေႇသေႇ ပဵၼ်ၽေးၶဵၼ်ဝႆႉသေႇသေႇဝႃႈ ၼႃႇ။ ၵေႃႈ ရေႃးၵတေႃးၼႆႉ တူဝ်လူင်ႁဝ်းၼႆႉ ပဵၼ်တူဝ်ယေႃးၵႃႇဝႃႈ ၸႂ်ႈဢမ်ႇၸႂ်ႈ။ ႁဝ်းၸႂ်ႉတႄႇတဵမ်ထဝ်ႈမႃးၸိူင်ႉၼႆ ႁဝ်းၶႂ်ႈလၢတ်ႈမႃးလၢႆပွၵ်ႈဢၼ်လႆႈဝႃႈ ဢၼ်ၼႆႉပဵၼ်တုမ်ႇယေႃးၵႃႇဝႃႈ။ ပေႃးဝႃႈပဵၼ်ယေႃးၵႃႇမႃးၼႆ ၸႂ်ဢမ်ႇၶျၢမ်းသႃႇၼႆ ၸင်ႇဝႃႈ ပရေႃးၵတေႃး ၼိၵ်ႉၸၵ်ႉႁဝ်းဝႃႈ ၼိၵ်ႉၸၵ်ႉၵေႃႈ ၶိုဝ်းယဝ်ႉဝႃႈၼႃႇ။ ဢၼ်ၼႆႉ ဝိပရိၼႃႇမထမ်ႇမတေႃးဝႃႈ တူဝ်လူင်ႁဝ်းၼႆႉ ၵၼ်ႇတတေႃးဝႃႈ ၵၼ်ႇတတေႃး ၵၼ်ႇတတေႃးၼႆဝႃႈ တူဝ်ႁဝ်းၼႆႉ ၸၢင်ႈပဵၼ်တုမ်ႇသိဝ် တုမ်ႇၸဵပ်း တုမ်ႇႁူတ်ႈ တုမ်ႇၽီဝႃႈ ၼႆႉ ထၢၼ်ႈၼႆႉ တႅမ်ႈဝႃႈ ဢၢႆႈဢမႃႇ တူဝ်ႁဝ်းၼႆႉ ၸၢင်ႈပဵၼ်သင် တုမ်ႇသိဝ် တုမ်ႇၽီ တုမ်ႇမႃႇလႄႇမႃႇၵူၵ်ႈ ၸႃႉ ယၢမ်ႈပဵၼ်ဢႃႈ ယၢမ်ႈပဵၼ်ဢႃႈ။ တူဝ်ႁဝ်းမၼ်းပဵၼ်လၢႆဢႃႈ။ ၼႃႇ ၵၼ်ႇတတေႃး ၵၼ်ႇတတေႃးၼႆႉ ပဵၼ်သဵၼ်ႈပဵၼ်လၢႆၼႆႉ ၸုၵ်းသိုပ်ႇဢႃႇယုင်ႇႁဝ်းသေႇသေႇဝႃႈ ၼေႃႈ။ ဢၵမူႇလတေႃးဝႃႈ ပဵၼ်ငဝ်ႈႁၢၵ်ႈဢၵုသူဝ်ႇတင်းသဵင်ႈယဝ်ႉဝႃႈ ၼေႃႈ။ လေႃးၽႁဝ်း တေႃးသမေႃးၼႆႉ ၸင်ႇဝႃႈၼႂ်းတုၵ်ႉၶသေႇသေႇပႆၼႃႇ။ ဢတုဝတေႃးဝႃႈ တူဝ်ၶၼ်ႇထႃႇလူင်ၼႆႉ ပဵၼ်ၽီတၢႆဝႃႈ ႁဝ်းလဵင်ႉၶဝ်ႈၽႂ် ၸူမ်းလဵင်ႉလႃႈမိၼ်။ ဢၵျွင်းႁဝ်းလဵင်ႉၶဝ်ႈၽီတၢႆ ႁဝ်းဢမ်ႇႁူႉလႄႈၼေႃႈ။ ၽီတၢႆမၼ်းသမ်ႉလုၵ်ႉယိင်းလႄႈ မႃးပဵၼ်တူဝ်ၶၼ်ႇထႃႇလၢႆၵူၺ်းသႃႇ။ တမ်ႇငႃႇၶဝ်ႁူႉလၢႆၵႃႈၼႃႇ။ သႃႇသဝတေႃးၼႆႉ လွင်ႈပဵၼ်လွင်ႈလူႉ တင်းဢႃႇယုင်ႇ ဢႃႇသဝ ႁူမ်ႈပဵၼ်ႁူမ်ႈလူႉ ဢႃႇယုင်ႇတႃ ဢႃႇယုင်ႇႁူ ဢႃႇယုင်ႇႁူလင် သၵႃႇၸိူဝ်းၼႆႉ ဢႃႇယုင်ႇလိၼ်ႉ ဢႃႇယုင်ႇတူဝ် ၸႂ်ဝူၼ်ႉၸႂ်ၵႅမ်ႇ ဢႃႇယုင်ႇႁူၵ်းပႃးၼႆႉ သႃႇသဝတေႃး မႃႇရမိသတေႃး မႃႇရမိသတေႃးၼႆႉ သတ်ႉတဝႃႇတင်းသဵင်ႈၼႆႉ ယူႇလႂ်ၶွၵ်ႈၶုၼ်တၢႆၵူၺ်းဝႃႈ ၸႂ်ႈ ဢမ်ႇလွတ်ႈၼႃႇ။ ပေႃးဝႃႈမီးတူဝ်ၶၼ်ႇထႃႇၼၼ်ႉလႄႈ ၸဵမ်ၽီ ၸဵမ်ၵူၼ်း ၸဵမ်သတ်း ၸဵမ်သၢင် ဢမ်ႇလွတ်ႈသေၵေႃႉ ဢွၼ်ၵၼ်ယူႇဝႆႉလႂ်ထွင်ႇၶုၼ်တၢႆ မႃႇရမိသတေႃး ဝႃႈၼႆ။ ၽြႃးပဵၼ်ၸဝ်ႈႁေႃးမႃးလႂ် 40။ ၵမ်းၼႆႉ ပေႃးဝႃႈတၢႆၵႂႃႇသင် ပဵၼ်သေႃးၵၸႃႉ။ ၵေႃႈဝႃႈ မႃႇရမိသတေႃးၼႆ ၵမ်းၼႆႉ ၸႃႇတိထမ်ႇမတေႃး ၸရႃႇထမ်ႇမတေႃးဝႃႈ သေႃးၵထမ်ႇမတေႃးဝႃႈ ပရိတေႇဝထမ်ႇမတေႃး ဢုပယႃႇသထမ်ႇမတေႃးၼႆ ၵမ်းၼႆႉ ပေႃးဝႃႈ ဢၼ်ႁဝ်းလႆႈတေသၼ်ႇထေႇမႃးၵေႃႈ ပေႃးတုၵ်ႉၶဝႃႈၼေႃႈ။ ၸႃႇတိထမ်ႇမတေႃး တေသၼ်ႇထေႇလႆႈတုၵ်ႉၶ။ ပေႃးၵိူတ်ႇထဝ်ႈမႃးၵေႃႈ ၸရႃႇထမ်ႇမတေႃးၼႆ ၼႆၵေႃႈ ထဝ်ႈမႃးၵေႃႈ ၶၢၼ်ၸႂ် ဢမ်ႇပႃးၶၢၼ်ၸႂ်လၢႆးၶဝ် ၸိူဝ်းပႆႇထဝ်ႈတိုၵ်းလႄႈ ပႆႇၶၢၼ်ၸႂ်ၵေႃႈ ၸိူဝ်းထဝ်ႈတိုၵ်းလႄႈ ၶၢၼ်ၸႂ်ၼႃႇ။ ဢၼ်ၼႆႉ ပေႃးထဝ်ႈမႃးၼႆ ၸရႃႇထမ်ႇမတေႃး ပျႃႇထိထမ်ႇမတေႃးၼႆ ၵမ်းၼႆႉသမ်ႉ ပေႃးတၢႆၽၢတ်ႇၵၼ်ၼႃႇ သေႃးၵထမ်ႇမတေႃး ပရိတေႇဝထမ်ႇမတေႃး ဢုပယႃႇသမထမ်ႇမတေႃး ႁွင်ႉႁႆႈလိူတ်ႇမႆႈၶၢၼ်ၸႂ် ထိုင်တီႈငွၵ်ႈႁူဝ်လႆႈဝႃႈ ၼႆႉ ၼႆႉမၼ်းမီး 25။ ၵမ်းၼႆႉ ၶိုၼ်းမႃးတူၺ်းဢၼတ်ႉတႃႇ ယွၼ်ႉပိူဝ်ႈတူဝ်ၶၼ်ႇထႃႇၼႆႉ မၼ်းပဵၼ်တူဝ်တုၵ်ႉၶၼႆ ႁဝ်းဢမ်ႇၽွင်းငမ်းမၼ်းလႆႈ ၸင်ႇႁွင်ႉဝႃႈဢၼတ်ႉတႃႇ။ ဝႃႈဢၼတ်ႉတႃႇၼႆႉ ႁဝ်းဢမ်ႇဢုပ်ႉဢမ်ႇပႅင်ႇမၼ်းလႆႈ ဢမ်ႇၽွင်းငမ်းလႆႈသေၶႆႈ လႆႈတုၵ်ႉၶလူင်လၢင်ဢႆႈ ႁဝ်းဢမ်ႇၽွင်းလိူဝ်မၼ်းလႆႈ ၸင်ႇဝႃႈ ဢၼတ်ႉတႃႇတေႃႇ ၵမ်ႈပိူင်ႇၵမ်ႈပႅင်ဝႃႈ၊ ပရတေႃႇ ပဵၼ်ပိူၼ်ႈလၢႆလၢႆဝႃႈ၊ ပဵၼ်ထၢတ်ႈသီႇပႃးလႄႈ ၼၢမ်ႇၵူၺ်းဝႃႈ ပရတေႃႇ။ ရိတ်ႉတတေႃႇၼႆႉ ဢမ်ႇမီးဢရသႃႇသင်ၶႆႈၶႆႈဝႃႈ၊ တုၵ်ႉၸတေႃႇ ဢမ်ႇမီးလွၼ်ႉမီးၵႅၼ်ႇ၊ ဢၼတ်ႉတႃႇတေႃႇဝႃႈ ၶၼ်ႇထႃႇၽဝ ဢၼ်ဝႃႈၼႆႉ ပေႃးမၼ်းသုတ်းၵႂႃႇ ၵွႆးပဵၼ်တုင်ႇၺႃႇ ၵွႆးဢမ်ႇမီးသင်ဝႃႈ။ ႁေႃးဝႆႉတႃႇၼႆႉ ႁဝ်းသမ်ႉထၢင်ႇဝႃႈမီးဢႃႈ ႁဝ်းၽိတ်းပိူင်ႈဢႃႈ ၸႂ်ႈဢမ်ႇၸႂ်ႈ။ လုၵ်ႈၵဝ် လၢၼ်ၵဝ် ၶူဝ်းၵဝ် ၶွင်ၵဝ် ဢုၵ်ႉၸႃႇပိတ်ႉၸီးၵဝ် လၢၼ် ပေႃးမီးၵဝ်လၢၼ်ၵေႃႈ မၼ်းၵေႃႈ ၸႂ်ႈ မၼ်းၵေႃႈၽိတ်းယဝ်ႉလႄႈ မၼ်းပဵၼ်တုင်ႇၺႃႇၵူၺ်းလႃႈ မၼ်းၵေႃႈပဵၼ်တုင်ႇၺႃႇ ႁဝ်းသမ်ႉဝႃႈ မၼ်းမီးဢပွင်းဝႆႉလႄႈၼႃႇ။ ပေႃးၼၼ် ၸဝ်ႈမိူင်းလႃႉဝႃႈ ပေႃးမီးမႅဝ်းၵေႃႈ သမ်ႉမီးလူ ပေႃးမီးသူၵေႃႈ သမ်ႉမီးႁဝ်း ၼႆၸႃႉ ဝႃႈ ဢဝ်ၵၼ်မဝ်းလႄႈ သင်ႇသရႃႇမႃးၸႂ်ႈဢႃႈ။ ဢၼ်ၼႆႉၼႆႉ ဢၼ်ႁဝ်းပၵ်းလိူၼ် 11 ၼႆႉ တူၺ်းတေႃႈ မၼ်းမီးမဵတ်ႉဝႆႉဢႃႈ မီးမဵတ်ႉတႄႉ ပဵၼ်ၶႂ်ႈဢဝ်ၽႂ် ၸႂ်ႈမႃးၼႆႉ သမ်ႉပဵၼ်သေ ႁဝ်းဝႃႈ ဢၼ်ႁဝ်းႁဵတ်း သွင်ၸႂ်ၸဵတ်း ၸႂ်ႁဵတ်းၸႂ် ပဵၼ်သုမ်ႇလႆႈပဵၼ်သေ ၵေႃႈ ဢၼ်ပဵၼ်ၽႂ် ၸႂ်မႃးၼႆႉ သမ်ႉပဵၼ်သင် ပဵၼ်မွင်း မွင်းဢၼ်ႁဝ်းဢဝ်မၢင်ႇၸိူဝ်းလႅင်ႉၼႆႉ ဢဝ်လၢႆ ၶဝ်မႃးပၵ်းလႄႈ ၵွပ်ႈပိူဝ်ႈသင် ၶဝ်ဢွင်ႇပေႉ ၵိလေႇသႃႇလႆႈႁေလႄႈ ၶဝ်လႆႈတြႃးၵႂႃႇ ၸင်ႇဝႃႈမႃးပၵ်းဝႆႉဝႃႈၼႆ။ ၸင်ႇဝႃႈမီးႁၢင်ႈမဵတ်ႉတႄႉ ႁၢင်ႈသွၼ်ႉၼႆႉ ၵႄႈသွၼ်ႉၼၼ်ႉႁဝ်း တၢင်းတႂ်ႈလႄႈ ႁွင်ႉမူၵ်ႇသွၵ်ႇဢႃႈ သွၼ်ႉၼႆႉ ၼႃႇ သွၼ်ႉႁၢင်ႈပႃး သီၶဝ်ယၢမ်ႈႁၢင်ႈမႃးၸႃႉ ၸဝ်ႈၵေႃႈယၢမ်ႈႁၢင်ႈမႃး ပေႃးဢမ်ႇႁၢင်ႈမႃး ႁဝ်းမူၵ်ႇၶႆႈလီလီၼႃႇ ပေႃးဝႃႈႁဝ်းႁဵတ်းလႃးမႃး ႁဝ်းၵေႃႈၸႂ်ႉသွၼ်ႉၼႆႉ ၸင်ႇလႆႈဢဝ်ၶဝ်ၸုၼ်ႉၼႆႉ ၶဝ်ဢဝ်မႃးတင်ႈမွၵ်ႇမူႇလမ်ဢႃႈ သွၼ်ႉၼႃႇၼႃႇ သီၶဝ်ၸုၼ်ႉဢဝ်တႄႉဝႃႈ ၸုၼ်ႉဢဝ်လႃႈ လႃးၵေႃႈဢမ်ႇမီးဢႃႈၼႃႇ သိင်ႇၸွႆႈၶမ်းဢွင်ႇ တိုၵ်ႉမီးလႃးလႄႈလႄႈ သွၼ်ႉၼႃႇၼႆႉ ၶဝ်ဢဝ်မႃးပၵ်းၵႂႃႇ ဢဝ်မွၵ်ႇမႃးသႂ်ႇ ၸိူဝ်းၵေႃႈမႃးပၵ်းၵႂႃႇ မႃးႁဵတ်းသီၶဝ်မွင်း ၶဝ်မႃးလူၼႆႉ ၶဝ်ႁဵတ်းတီႈမၢႆတွင်းၶဝ်ၼႆႉ ၶဝ်ဢွင်ႇပေႉၵိလေႇသႃႇၵႂႃႇၼႆႉ ၶဝ်ႁူႉလွင်ႈၸႂ် ဢၼိၵ်ႉၸၵေႃႈ ၶဝ်ပွင်ႇၸႂ် တုၵ်ႉၶၶဝ်ပွင်ႇၸႂ် ဢၼတ်ႉတၶဝ်ပွင်ႇၸႂ်လီလီယဝ်ႉၼႆႉ ၶဝ်လႆႈတြႃးထူးတြႃးမျၢတ်ႈၵႂႃႇၼႆႉ ပိူၼ်ႈလႆႈႁွတ်ႈထိုင်ၼိပ်ႉပၢၼ်ႇမျၢတ်ႈၼႃႇ ၵူၺ်းသႃႇႁဝ်းၸိူဝ်းဢႃႈ။ ပေႃးမီးဢပွင်းတိၵ်းတိၵ်းတႄႉ မၼ်းပႆႇႁွတ်ႈၼႃႇ မၼ်းပဵၼ်တုင်ႇၺႃႇၵူၺ်းၼႃႇ။ လီဢႃႈ မိူဝ်ႈၼႆႉၼႆႉ ၸွမ်းၼႆႉ ၶဝ်ယၢမ်ႈမီး ၸဝ်ႈလႆႈမႃးမဵတ်ႉတႃႇၵႂႃႇၼႆၵေႃႈ ယႃႇလူင်ယႃႇလိုမ်းႁေ ဢွၼ်တၢင်းတွင်းတိုမ်းၶတ်းၸႂ်ႁဵတ်းၵၢၼ်တႃႇလီ တႃႇၼၵေႃႈပဵၼ်ၶွင်ႁဝ်း သီႇလၵေႃႈပဵၼ်ၶွင်ႁဝ်း ၽႃႇဝၼႃႇၵေႃႈပဵၼ်ၶွင်ႁဝ်းၼႆ ဢွၼ်ၵၼ်ၶတ်းၸႂ်ၵႂႃႇ ယႃႇလူင်ယႃႇလိုမ်း ၶတ်းၸႂ်ၵႂႃႇ ႁၢင်ႈၽၢင်မၼ်းသေၵမ်းလႄႈတႃႉ။